မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ သႅင်မိူင်းလီ ယူႇမိူင်းၵဵင်းမႆႇ မိူဝ်ႈၼႆႉ တေဢွၵ်ႇလၢတ်ႈလၢႆးၵၢၼ် ၵႅမ်လေႃးၵ တူၺ်းႁိူၼ်းတူၺ်းယေးၶႃႈ။ တူၺ်းႁိူၼ်းတူၺ်းယေး ၼင်ႇႁိုဝ်ႁိူၼ်းႁဝ်းၶႃႈ တေပဵၼ်ႁိူၼ်းယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း မီးငိုၼ်းမီးၶမ်းလႆႈၵူႈၵေႃႉၼႃႇ။ ႁဝ်းၶႃႈတေတူၺ်းလွင်ႈႁိူၼ်း လၢတ်ႈၼႄလွင်ႈႁိူၼ်းၶႃႈ။ မႂ်ႇသုင်ၶႃႈ။ ၵမ်းၶႃႈၼေႃႈ ထွမ်ႇတူၺ်းသဵင်ၵမ်း ၸွင်ႇသဵင်ပႆႇမႃးၶႃႈ။ သဵင်ၸွင်ႇပႆႇမႃးၶႃႈ သဵင်ၸွင်ႇပႆႇမႃးၶႃႈ။ ထွမ်ႇတူၺ်းၵွၼ်ႇ ထွမ်ႇတူၺ်းၵွၼ်ႇၶႃႈ ထွမ်ႇတူၺ်းၵွၼ်ႇၶႃႈ။ ၼင်ႇႁိုဝ်ႁိူၼ်းႁဝ်းၶႃႈ တေပဵၼ်ႁိူၼ်းယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း မီးငိုၼ်းမီးၶမ်းလႆႈၵူႈၵေႃႉ ႁဝ်းၶႃႈတေတူၺ်းလွင်ႈႁိူၼ်း လၢတ်ႈၼႄလွင်ႈႁိူၼ်းၶႃႈ။ မႂ်ႇသုင်ၶႃႈ။ ၸူဝ်ႈပႆႇထိုင်တူၺ်းလွင်ႈႁိူၼ်းၼႆႉ ဢၼ်ၼႆႉ ၶႃႈႁဵတ်းဢွၵ်ႇမႃး သိူဝ်ႈၼႆႉ ပေႃးၼုင်ႈၼႆႉ ပေႃးၼုင်ႈၼႆႉ မီးႁႅင်းၸႂ်ၶႃႈ။ ႁႅင်းတူဝ် ႁႅင်းၸႂ် ၵႅၼ်ႇၶႅင်ၶႃႈ ၼႆၶႃႈ။ ပေႃးပေႃႈမႄႈပီႈၼွင်ႉၶဝ်ၵေႃႈ လႆႈၶႂ်ႈလႆႈၼႃႇ သင်ႇမႃးၼႃႇ။ ပေႃးၽႂ်ၶႂ်ႈလႆႈ ပေႃးၽႂ်ၶႂ်ႈလႆႈ ပေႃးၽႂ်ၶႂ်ႈၼုင်ႈ သင်ႇမႃးၶႃႈ။ မီးသီၶၢဝ်ၼႃႇ မီးသီလမ် သီၶၢဝ် မီး 8789 ၼႃႇ 8789 8789 ပဵၼ်တူဝ်ၼပ်ႉ လွတ်ႈၽေးၶႃႈ လွတ်ႈၽေး ယဝ်ႉၵေႃႈ မီးငိုၼ်းၼမ်။ ဢၼ်ၼႆႉသမ်ႉပဵၼ် 8289 8289 8289 ၵေႃႈ ပဵၼ်တူဝ်ၼပ်ႉၸႂ်ၵႂၢင်ႈ ၸႂ်ၵႂၢင်ႈမိူၼ်ၼင်ႇၼမ်ႉသမုတ်ႉတရႃႇ ယဝ်ႉၵေႃႈ မီးငိုၼ်းၼမ်။ 789 ၼႆႉ ပဵၼ်ၼၵႃးၼႃႇ ပဵၼ်ၼၵႃး မီးငိုၼ်းၼမ် ယူႇလီၵိၼ်ဝၢၼ် လွတ်ႈၽေး မီးဢမ်းၼၢတ်ႈ မီးပႃႇရမီႇ ပဵၼ်ၵူၼ်းၸႂ်ၵႂၢင်ႈ။ 7887 ၼႆႉ ႁၵ်ႉတႆးၵေႃႉၼႃႇ ႁၵ်ႉတႆးၵေႃႉ ႁၵ်ႉတႆးၵေႃႉ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ ဢၼ်ပေႃႈသြႃႇဝႃႈၼၼ်ႉၼႃႇ။ 8789 ၼႆႉ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ႁၵ်ႉၽိူၼ်ႉၽုင်ၼႆဝႃႈ ရၵ်ႉၽိူၼ်ႉၽုင် ပွင်ႇဝႃႈ ႁၵ်ႉၽိူၼ်ႉၽုင် ႁၵ်ႉတႆးၵေႃႉတႆးသေႇၼႃႇ။ ဢဝ်လွင်ႈၵပ်းၵၢႆႇလူၺ်ႈ လွင်ႈၵျၢမ်းလေႃးၵၶႃႈ။ ဢွၼ်တၢင်းၼႆႉ တေႁေႃးၼႄလွင်ႈႁႅင်းၸႂ်ၶႃႈ။ ဢွၼ်တၢင်းတေႁေႃးၼႄလွင်ႈႁႅင်းၸႂ်။ ၵူၼ်းၼႆႉ ပေႃးတိုၼ်ႇမႃး ႁႂ်ႈမိူၼ်ၼင်ႇတႃဝၼ်းဢွၵ်ႇ။ ၵူၼ်းၼႆႉ ပေႃးတိုၼ်ႇမႃး ႁႂ်ႈမိူၼ်ၼင်ႇတႃဝၼ်းဢွၵ်ႇ ႁႂ်ႈလႅင်း လႅင်းတင်းလုမ်ႈၾႃႉ။ ၵူၼ်းႁဝ်းၶႃႈၵေႃႈ ပေႃးတိုၼ်ႇမႃးၼႆၵေႃႈ မိူဝ်ႈႁဝ်းတေတိုၼ်ႇ ႁဝ်းၵေႃႈ ယိပ်းတိၼ်ယိပ်းမိုဝ်း ၵမ်တႃမိုဝ်း ပွႆႇတႃမိုဝ်း တူင်ႉၵေႃးႁူဝ် တူင်ႉတူဝ် တူင်ႉၶိင်း တူင်ႉၶႅၼ် တူင်ႉမိုဝ်း တူင်ႉၶႃ တူင်ႉၵူႈတီႈတီႈယဝ်ႉၼႆ ႁဝ်းၸင်ႇၵွႆႈလုၵ်ႉမႃးၼႃႇ၊ ႁဝ်းၸင်ႇၵွႆႈလုၵ်ႉမႃး။ ပေႃးႁဝ်းလုၵ်ႉမႃးၼႆၵေႃႈ ႁဝ်းလၢတ်ႈဝႃႈ မိူဝ်ႈၼႆႉ ၵၢမ်ႇလီတႄႉ မိူဝ်ႈၼႆႉလၢပ်ႈလီတႄႉ မိူဝ်ႈၼႆႉၵျေႃႇတႄႉ မိူဝ်ႈၼႆႉ ၵူၼ်းႁၵ်ႉၶႃႈမီးတဵမ်မိူင်း ဝႃႈၸိူင်ႉၼႆ။ ပေႃးႁဝ်းဝႃႈၵူႈဝၼ်းၵူႈဝၼ်း ၽီပႂ်ႉတူဝ် ၽီပႂ်ႉၶိင်းၶဝ်ၼႆႉ ၶဝ်လႆႈယိၼ်းၵူႈဝၼ်း ၶဝ်ၵေႃႈတေႁဵတ်းၸွမ်းၼင်ႇဢၼ်ႁဝ်းလၢတ်ႈၼၼ်ႉ ၶဝ်တေႁဵတ်းၸွမ်းၼင်ႇဢၼ်ႁဝ်းလၢတ်ႈၼၼ်ႉ။ ထႅင်ႈမဵဝ်းၵေႃႈ ၶေႃႈၵႂၢမ်းလၢတ်ႈ ဢၼ်ႁဝ်းဝႃႈ မိူဝ်ႈၼႆႉလီတႄႉ မိူဝ်ႈၼႆႉၽႃႉပၢင်ႇသႂ် မိူဝ်ႈၼႆႉၸႂ်ၵျေႃႇ မိူဝ်ႈၼႆႉမီးလၢပ်ႈၼႆႉ မိူဝ်ႈၼႆႉပိူၼ်ႈႁၵ်ႉ ပေႃးႁဝ်းဝႃႈၵူႈဝၼ်းၵူႈဝၼ်းၼႆႉ ၼႂ်းဢွၵ်းဢေႃႁဝ်း ၼႂ်းပၢႆးဝူၼ်ႉႁဝ်း ၼႂ်းဢွၵ်းဢေႃ ၼႂ်းၵွၵ်းႁူဝ်ႁဝ်းၼၼ်ႉ မၼ်းမီးသဵၼ်ႈမဵဝ်းၼိုင်ႈၼႃႇ၊ မီးသဵၼ်ႈမဵဝ်းၼိုင်ႈ သဵၼ်ႈမၼ်းၶၢဝ်ၶၢဝ် မိူၼ်ၸိူင်ႉယႂ်းၵုင်ႇၵၢဝ်။ ပေႃးႁိုင်မႃးၼႆ သဵၼ်ႈတႄႉ ပေႃးႁဝ်းလၢတ်ႈတိၵ်းတိၵ်း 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 လၢတ်ႈသမ်ႉသမ်ႉ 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 ပေႃးႁိုင်မႃး 3 လိူၼ် 6 လိူၼ်ၼႆႉ ပေႃး 6 လိူၼ်ၵႂႃႇတၢင်းၼႃႈၼႆႉ သဵၼ်ႈဢၼ်ၼၼ်ႉၼၼ်ႉတေယႂ်ႇၼႃႇ၊ သဵၼ်ႈဢၼ်ၼၼ်ႉတေယႂ်ႇ။ ပေႃးယႂ်ႇယဝ်ႉၼႆၼႆႉ မၼ်းလိုမ်းဢဝ်ၶႃႈ မၼ်းလိုမ်းဢဝ်။ ဢၼ်ပိူၼ်ႈဝႃႈ ဢၼ်ႁဵတ်းတိၵ်းတိၵ်းၼႆႉ ၸပ်းယၢမ်ႈၼႃႇ၊ ဢၼ်ၵႆႉၵႆႉႁဵတ်းၼႆႉ ၸပ်းယၢမ်ႈၼႃႇ၊ ဢၼ်လႂ်ၵႆႉႁဵတ်း ဢၼ်လႂ်ၵႆႉႁဵတ်း ဢၼ်ၼၼ်ႉၼၼ်ႉ ၸပ်းယၢမ်ႈ။ ပေႃးၸပ်းယၢမ်ႈမႃးၼႆႉ မၼ်းတေပဵၼ်တၢင်းယၢမ်ႈ၊ ပေႃးပဵၼ်တၢင်းယၢမ်ႈမႃးၼႆႉ မၼ်းၸပ်းတူဝ်ႁဝ်းၼႆႉ ပေႃးႁဝ်းယၢမ်ႈလွင်ႈလီ ၵေႃႈတၢင်းလီတေၸပ်းတူဝ်ႁဝ်း၊ ပေႃးယၢမ်ႈလွင်ႈဢမ်ႇလီ လွင်ႈတၢင်းဢမ်ႇလီၵေႃႈတေၸပ်းတူဝ်ႁဝ်း။ ႁဝ်းလၢတ်ႈၸိူင်ႉႁိုဝ် တေပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈတၢင်းလၢတ်ႈႁဝ်း ပဵၼ်ၵႂၢမ်းသင်ႇ ႁႂ်ႈၵႂႃႇၸူးဢွၵ်းဢေႃႁဝ်း၊ ၵႂၢမ်းလၢတ်ႈႁဝ်းပဵၼ်ၵႂၢမ်းသင်ႇ ႁႂ်ႈႁဝ်းပဵၼ်ၸိူင်ႉၼၼ်။ ႁဝ်းလၢတ်ႈလီ ႁဝ်းၵေႃႈတေပဵၼ်ၵူၼ်းလီ။ ႁဝ်းလၢတ်ႈဝႃႈ မိူဝ်ႈၼႆႉၵျေႃႇၼႃႇဢေႈ၊ မီးတၢင်းသိူဝ်းၸႂ်ၼႃႇ၊ ၽႃႉပၢင်ႇမိူင်းလႅင်းလီ၊ တူဝ်ၵျေႃႇၸႂ်ၵျေႃႇ၊ မိူဝ်ႈၼႆႉလၢပ်ႈလီ၊ မိူဝ်ႈၼႆႉၵူၼ်းႁၵ်ႉမီးတဵမ်မိူင်း၊ ဢဝ်ၵၢမ်ႇလီၼႃႇ၊ ၶွပ်ႈၸႂ် ၵူႈလွင်ႈၵူႈမဵဝ်း လႄႈ လၢတ်ႈၵႂၢမ်းလီသေ ၸင်ႇၵွႆႈဢွၵ်ႇတီႈၼွၼ်း ပေႃးၼႆ ၽိုၵ်းႁဵတ်းႁႂ်ႈပဵၼ်တၢင်းယၢမ်ႈ၊ ၽိုၵ်းႁဵတ်းႁႂ်ႈၸပ်းယၢမ်ႈ၊ ၽိုၵ်းလၢတ်ႈႁႂ်ႈၸပ်းယၢမ်ႈၼႃႇ။ ပေႃးယၢမ်ႈ မၼ်းၵေႃႈတေဢမ်ႇလိုမ်း။ ၵူၺ်းၵႃႈ မိူဝ်ႈဢမ်ႇပႆႇယၢမ်ႈၼႆႉလူး သတိႁႂ်ႈၽိုၵ်းဢဝ် မၼ်းပဵၼ်လွင်ႈလီ။ ပေႃးတႄႇၸႃႉတိုၼ်ႇမႃးလႄႈ ၸႂ်လီ ဢႃႇရူမ်ႇလီ ၼႃႈတႃၸိုၼ်ႈသႂ် ပေႃးၼႆၸိုင် ဝၼ်းၼၼ်ႉ ပဵၼ်ဝၼ်းမီးလၢပ်ႈ၊ ပဵၼ်ဝၼ်းလၢပ်ႈလီ၊ ပဵၼ်ဝၼ်းမီး သႆးသီ သီႇရိမင်ႇၵလ။ သႆးသီ သီႇရိမင်ႇၵလၼႃႇ၊ ပဵၼ်ဝၼ်းမီးသီႇရိမင်ႇၵလ ပုၼ်ႈတႃႇ ဝၼ်းလႂ်ဝၼ်းၼၼ်ႉ။ ပေႃးႁဝ်းလၢတ်ႈၵႂၢမ်းမၢၼ်ႈၵေႃႈဝႃႈ ဝၼ်းမီးမင်ႇၵလႃႇလီ မင်ႇၵလႃႇပႅတ်ႈ။ သီႇရိမင်ႇၵလၼႆႉ ပွင်ႇဝႃႈ သီႇရိမင်ႇၵလ မီးဢူ မီးၽုင်း မီးတၢင်းႁတ်းႁၢၼ် မီးတၢင်းဝွင်ႈဝႆး မီးတၢင်းၵျေႃႇသိူဝ်းၸႂ် ႁဵတ်းၵၢၼ်ၵေႃႈၵႆႉ ၼႃႈတႃၵေႃႈၸိုၼ်ႈသႂ်။ ဝၼ်းလႂ်လႄႈ ႁဝ်းတိုၼ်ႇမႃးပဵၼ်ၵူၼ်းၸိူင်ႉၼၼ် ဝၼ်းၼၼ်ႉပဵၼ်ဝၼ်းမီးလၢပ်ႈ ပဵၼ်ဝၼ်းလၢပ်ႈလီၶွင်ႁဝ်း။ ႁဵတ်းႁႂ်ႈလႆႈ ၽိုၵ်းႁႂ်ႈပဵၼ်။ ပေႃးႁဝ်းၽိုၵ်းၼႃႇ မၼ်းတေပဵၼ်။ ပေႃးႁဝ်းတေတိုၼ်ႇၼႆ ႁဝ်းမီးသတိၵမ်းလဵဝ်။ ပေႃးႁဝ်းတေတိုၼ်ႇၼႆ ႁႂ်ႈမီးသတိ။ ပေႃးႁဝ်းတိုၼ်ႇယဝ်ႉၼႆ 5 မူင်းဢႃႈၼႃႇ၊ 5 မူင်းလႆႈတိုၼ်ႇယဝ်ႉၼႆၵေႃႈ ႁဝ်းပူၵ်းၼႃႇလီႇဝႆႉ။ ႁဝ်းပူၵ်းၼႃႇလီႇဝႆႉ ပေႃး 5 မူင်းၼႆ သဵင်ၵိင်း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 ၼႆ သဵင်ၼႃႇလီႇႁဝ်းလင်ဢႃႈ။ ႁဝ်းၵေႃႈတူင်ႉမိုဝ်းႁဝ်း တူင်ႉတိၼ်ႁဝ်း ယိုတ်ႈသဵၼ်ႈ ယိုတ်ႈသၢႆ ယိုတ်ႈဢဵၼ်ႁဝ်း။ ၵွၵ်းႁူဝ်ႁဝ်းၵေႃႈ ၶွၼ်းၵႂႃႇ ၶွၼ်းမႃး ၶွၼ်းၵႂႃႇ ၶွၼ်းမႃး ငွၵ်းၵႂႃႇ ငွၵ်းမႃး ငွၵ်းၵႂႃႇ ငွၵ်းမႃး။ တူဝ်ၶိင်းႁဝ်း တိၼ်ႁဝ်း ၶႃႁဝ်း မိုဝ်းႁဝ်း တိၼ်ႁဝ်းၵေႃႈ တူင်ႉၵူႈတီႈၼႆ ႁဝ်းၸင်ႇၵွႆႈလုၵ်ႉၶိုၼ်ႈမႃးလွႆးလွႆးၼႃႇ။ ၵွပ်ႈပိူဝ်ႈဝႃႈ ၼႂ်းတူဝ်ၵူၼ်းႁဝ်းၼႆႉ မၼ်းမိူၼ်ၸိူင်ႉၼင်ႇ ၶိူင်ႈၸၢၵ်ႈၼႃႇ၊ မၼ်းပဵၼ်ၶိူင်ႈၸၢၵ်ႈ မၼ်းမီးမၢၵ်ႇႁူဝ်ၸႂ်ၼိုင်ႈလုၵ်ႈ လႄႈၵေႃႈ မီးမမ်ႉ မီးတႂ်သွင်ဢၼ်ၼႃႇ၊ လႄႈၵေႃႈ မီးႁူင်းၶဝ်ႈ ႁဵတ်းၵၢၼ်မၼ်းပဵၼ်ၶိူင်ႈယူၼ်း ပဵၼ်ၶိူင်ႈၸၢၵ်ႈလူင် ယူႇဝႆႉၼႂ်းတူဝ်ၵူၼ်းႁဝ်း။ ၵွပ်ႈပိူဝ်ႈမၢၵ်ႇႁူဝ်ၸႂ် ၵွပ်ႈပိူဝ်ႈတႂ်သွင်ဢၼ် ၵွပ်ႈပိူဝ်ႈႁူင်းၶဝ်ႈ ႁဵတ်းၵၢၼ်ပဵၼ်ၶိူင်ႈယႂ်ႇလႄႈ သင်ႇၵႂႃႇတီႈဢွၵ်းဢေႃ လႆႈႁပ်ႉၵႂၢမ်းသင်ႇတီႈဢွၵ်းဢေႃ။ ဢွၵ်းဢေႃၼႆႉ ပႂ်ႉထွမ်ႇၵႂၢမ်းသင်ႇ ဝႃႈတေသင်ႇသင် တေၸႂ်ႉသင် တေႁဵတ်းသင်ၼႆၵူၺ်း။ ပေႃးတူဝ်ႁဝ်းမေႃလၢတ်ႈ ပေႃးတူဝ်ႁဝ်းမေႃဢုပ်ႇၼႆ ဝၼ်းလႂ်ၵေႃႈ ႁႂ်ႈပဵၼ်ၵူၼ်းမေႃဢုပ်ႇမေႃလၢတ်ႈ၊ ဝၼ်းလႂ်ၵေႃႈ ႁႂ်ႈပဵၼ်မႃး ၵူၼ်းဢႃႇရူမ်ႇလီၶိုၼ်ႈမႃးၼႆ ဝၼ်းၼၼ်ႉပဵၼ်ဝၼ်းမီးလၢပ်ႈ။ ၵူၼ်းမီးလၢပ်ႈၼႆႉ တူၺ်းၼႃႈတႃၶဝ်ၵေႃႈႁူႉၶႃႈ။ ၵူၼ်းဢၼ်ဢမ်ႇမီးတၢင်းမႆႈၼႆႉ ပေႃးႁၼ်ၼႃႈၶဝ်ၵေႃႈ ဢမ်ႇမီးလွင်ႈမူဝ်းမွင်သင်။ ပေႃးႁၼ်ၼႃႈၶဝ်လႄႈ မီးလွင်ႈငဵဝ်းမွင် ပေႃးၼႆၸိုင် ၵူၼ်းၵေႃႉၼႆႉ မီးတၢင်းတုၵ်ႉၶယူႇၼႂ်းၸႂ်။ ပေႃးႁဝ်းဝႆႉတူဝ်ၵျေႃႇၸႂ်ၵျေႃႇ ပေႃးၼႆၸိုင် ႁၼ်ၼႃႈၵေႃႈႁူႉဝႃႈ ၵူၼ်းၵေႃႉၼႆႉၸႂ်ၵျေႃႇ၊ ၼႂ်းတူဝ်ၶဝ်ၼႆႉ မီးတၢင်းတုၵ်ႉၶသင်ၼႃႇ။ ၼႃႈၼႆႉ မၼ်းတေလၢတ်ႈၼႄ လၢႆးႁႂ်ႈႁႅင်းၸႂ်ႁဝ်းၼႆႉ မိူၼ်ၼင်ႇၾႆး၊ ႁူဝ်ၸႂ်ႁဝ်း မိူၼ်ၼင်ႇၾႆး ဢၼ်ဝႃႈၼၼ်ႉ ႁဵတ်းမိူၼ်ၸိူင်ႉလုင်းသြႃႇဝႃႈၼႆႉ ပေႃးတိုၼ်ႇမႃး တူင်ႉတူဝ်ၶိင်းဢွၼ်တၢင်းၼႃႇ။ ပေႃးႁဝ်းတူင်ႉတူဝ်ၶိင်းၼႆႉ ပွင်ႇဝႃႈ ပၢႆးယူႇလီႁဝ်းၶႅမ်ႉဢႃႉ။ တူင်ႉလႆႈတဵမ်တိၼ် တဵမ်ၶႃ တဵမ်တိၼ် တဵမ်မိုဝ်း တဵမ်ႁူဝ် တဵမ်တႃ တဵမ်တူဝ် တဵမ်ၸႂ် တူင်ႉဢဝ်။ ပေႃးတူင်ႉဢဝ်ၵေႃႈ လၢတ်ႈၵႂၢမ်းဢႃႉၼႃႇ။ ပေႃးလၢတ်ႈၵႂၢမ်းဢႃႉ ဢူဝ်း ဝၼ်းၼႆႉဝၼ်းလီ မိူဝ်ႈၼႆႉဝၼ်းလီ ဝၼ်းၼႆႉဝၼ်းလီ ႁဝ်းဝႃႈ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉၼႆႉၼႃႇ၊ ဝၼ်းဢႃးတိတ်ႉ သႂ်သီ ဝၼ်းၼႆႉဝၼ်းလီ မီးမင်ႇၵလႃႇ။ ပေႃးၵႂၢမ်းတႆးၵေႃႈ ဝၼ်းဢႃးတိတ်ႉ ဝၼ်းလီ ဝၼ်းမီးမင်ႇၵလႃႇ။ မိူဝ်ႈၼႆႉ ၼႃႈၽႃႉပၢင်ႇသႂ်၊ မိူဝ်ႈၼႆႉ တူဝ်ၸႂ်ၵျေႃႇ၊ ဝၼ်းၼႆႉပဵၼ်ဝၼ်းမီးလၢပ်ႈ။ ဝႃႈၵူႈဝၼ်းၵူႈဝၼ်း ဝႃႈၵူႈဝၼ်းၵူႈဝၼ်း ဝႃႈႁင်းၵူၺ်း။ ၵွပ်ႈပိူဝ်ႈႁဝ်းယုၵ်ႉယွင်ႈတူဝ်ႁဝ်း၊ ၵွပ်ႈပိူဝ်ႈႁဝ်းပၼ်ႁႅင်းၸႂ်ႁူဝ်ၸႂ်ႁဝ်း၊ ႁူဝ်ၸႂ်ႁဝ်း တႂ်ႁဝ်း ထူင်ၶဝ်ႈႁဝ်း ႁဵတ်းၵၢၼ်ႁႂ်ႈသူင်ႇၵႂႃႇတီႈဢွၵ်းဢေႃ။ ဢွၵ်းဢေႃၼႆႉ မၼ်းမီးသဵၼ်ႈၶၢဝ်ၶၢဝ်ဢၼ်ၼိုင်ႈ မၼ်းတေတွင်းဝႆႉ တွင်းဝႆႉ တွင်းဝႆႉ။ ပေႃးဝႃႈၵူႈဝၼ်းၵူႈဝၼ်းၼႆႉ သဵၼ်ႈၶၢဝ်ၶၢဝ်ၼႆႉ တေယႂ်ႇမႃး ၼႃမႃး ယႂ်ႇမႃး ၼႃမႃး။ ဢၼ်ၼၼ်ႉ မၼ်းတေဢမ်ႇလူင်ဢမ်ႇလိုမ်းလႆႈၼႃႇ။ ၼႆႉပဵၼ် ၵူၼ်းႁဝ်းၼႆႉ မိူၼ်ၼင်ႇၾႆးၼႃႇ၊ ၵူၼ်းႁဝ်းၼႆႉ မိူၼ်ၼင်ႇၾႆး၊ ႁႅင်းၸႂ်ၵေႃႈ မိူၼ်ၼင်ႇၾႆးလႅင်း၊ တၢင်းႁၵ်ႉၵေႃႈ မိူၼ်ၼင်ႇၾႆးလႅင်း၊ တၢင်းႁႅင်းၸႂ် လႄႈ တၢင်းႁႅင်းတၢင်းႁၵ်ႉၵေႃႈ မိူၼ်ၾႆးလႅင်း၊ ၶၢဝ်းယၢမ်းသမ်ႉ မိူၼ်ၼင်ႇသၢႆၸႂ်ၼႃႇ၊ ၶၢဝ်းယၢမ်းသမ်ႉ မိူၼ်ၼင်ႇသၢႆၸႂ်။ ၶၢဝ်းယၢမ်းၵေႃႈ တူင်ႉၼိုင်ၵူႈယၢမ်း၊ သၢႆၸႂ်ၵူၼ်းႁဝ်းၵေႃႈ လူဝ်ႇလႆႈတူင်ႉၼိုင်ၵူႈယၢမ်း။ ၶေႃႈထီႉၼိုင်ႈၼႆႉ ၵူၼ်းၼႆႉ ပေႃးတိုၼ်ႇမႃးလႄႈ ဝူၼ်ႉလွင်ႈဢမ်ႇလီ လၢတ်ႈလွင်ႈဢမ်ႇလီ ပေႃးၼႆ ပေႃးႁဝ်းၵႆႉပဵၼ်ၸိူင်ႉၼၼ်ၼႆ ပေႃးႁိုင်မႃးၼႆ တေပဵၼ်ၵူၼ်းတီႈ ပၢႆးယူႇလီယုပ်ႈယွမ်း။ ၵွပ်ႈပိူဝ်ႈႁဝ်းဝူၼ်ႉၼမ် ၵွပ်ႈပိူဝ်ႈႁဝ်းတိုၼ်ႇမႃးတဵမ်ၸဝ်ႉ ႁဝ်းလၢတ်ႈဢမ်ႇလီ ႁဝ်းၸႂ်ဢမ်ႇလီ ႁဝ်းလႆႈလၢတ်ႈလွင်ႈမဵဝ်းဢမ်ႇလီ ႁဝ်းတေႃးသဢွၵ်ႇ တေႃးသဢွၵ်ႇ ယဝ်ႉၵေႃႈၸႂ်လမ် တႄႉ ပေႃးႁဝ်းၵႆႉႁဵတ်း ၵႆႉႁဵတ်းၼႆ ပၢႆးယူႇလီၵူၼ်းၼႆႉၵေႃႈ တေပဵၼ်မႃးၵူႈမဵဝ်းၵူႈမဵဝ်း။ ၵွပ်ႈပိူဝ်ႈဝႃႈ ထၢတ်ႈဢၼ်ႁၢႆႉၼၼ်ႉ ႁဝ်းတိုၼ်ႇမႃးၵေႃႈ လႆႈႁပ်ႉၽလင်းငၢၼ်းဢၼ်ႁၢႆႉၼႃႇ။ ပေႃးႁဝ်းၶႂ်ႈမီးၽလင်းငၢၼ်းဢၼ်လီ ထၢတ်ႈၸႂ်ဢၼ်လီ ႁႅင်းၸႂ်ဢၼ်လီ ပေႃးႁဝ်းၶႂ်ႈပၢႆးယူႇလီႁဝ်းၶႅမ်ႉ တိုၼ်ႇမႃးၵၢင်ၼႂ် ႁဝ်းလူဝ်ႇဝႆႉၸႂ်ၵျေႃႇၸႂ်သိူဝ်း ဝႆႉၸႂ်လီ ဝႆႉၸႂ်ၵျေႃႇၸႂ်သိူဝ်းၼႃႇ ၵူႈဝၼ်းၵူႈဝၼ်းၶႃႈၼႃႇ။ ၵူၼ်းဢၼ်လၢတ်ႈလွင်ႈပၼ်ႁႃငဝ်ငဝ် လႄႈ လၢတ်ႈလွင်ႈပၼ်ႁႃၸႂ်သုၵ်ႉ လွင်ႈသင်ၵေႃႈလီဝႃႈ ၽီပႂ်ႉတူဝ်ပႂ်ႉၶိင်းၶဝ် လႆႈယိၼ်းလႆႈႁူႉၸွမ်း ဢွၵ်းဢေႃၵေႃႈ တေၵဵပ်းၶေႃႈမုၼ်းၸိူင်ႉၼၼ်ဝႆႉ ပေႃးၼမ်မႃး တေပဵၼ်ၸိူင်ႉၼၼ်ၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼၼ် ၽီပႂ်ႉတူဝ်ပႂ်ႉၶိင်းၵေႃႈ မီးၼႃႈတီႈလႆႈႁပ်ႉယိၼ်း ဢွၵ်းဢေႃ ပဵၼ်ဢၼ်ၵဵပ်းတွင်း မၢၵ်ႇႁူဝ်ၸႂ် ပဵၼ်ဢၼ်ႁဵတ်းၵၢၼ်၊ ႁူင်းၶဝ်ႈ ပဵၼ်ၶိူင်ႈလူင်၊ တႂ်သွင်ဢၼ် ပဵၼ်ၶိူင်ႈၸၢၵ်ႈသွင်ဢၼ်။ ပေႃးႁဝ်းၶႂ်ႈႁႂ်ႈႁဝ်းယူႇလီၼႆ ႁဝ်းလူဝ်ႇႁဵတ်းႁႂ်ႈပၼ်ႁႅင်းၸႂ်တူဝ်ၵဝ်ႇ လႆႈမီးတၢင်းၵျေႃႇၸႂ် တင်ႈတႄႇတိုၼ်ႇမႃးတဵမ်ၸဝ်ႉ။ မိူဝ်ႈၼႆႉ ၽႃႉပၢင်ႇသႂ်လီ၊ မိူဝ်ႈၼႆႉ ၽႃႉပၢင်ႇသႂ်လီ၊ မိူဝ်ႈၼႆႉ ႁဝ်းပဵၼ်ၵူၼ်းၵျေႃႇ တူဝ်ၵျေႃႇၸႂ်ၵျေႃႇ၊ မိူဝ်ႈၼႆႉ ႁဝ်းမီးၵူၼ်းႁၵ်ႉၼမ်။ ႁႂ်ႈဝူၼ်ႉလွင်ႈၼႆ ႁႂ်ႈဝူၼ်ႉလွင်ႈၸိူင်ႉၼႆ ႁႂ်ႈလၢတ်ႈလွင်ႈၸိူင်ႉၼႆၶိုၼ်ႈမႃး တင်ႈတႄႇၵိူတ်ႇ တင်ႈတႄႇတိုၼ်ႇမႃးၼေႃႈ။ ၼႂ်းမိူင်းၵူၼ်းၼႆႉ မီးလိူၼ် မီးတႃဝၼ်း မီးၵူၼ်းယိင်း မီးၵူၼ်းၸၢႆး မီးၵၢင်ဝၼ်း မီးၵၢင်ၶိုၼ်း။ ၵၢင်ဝၼ်းတေလႅင်း ၵၢင်ၶိုၼ်းတေလပ်းသိင်ႇ။ ၼွၵ်ႈႁိူၼ်းတေလႅင်း ၼႂ်းႁိူၼ်းတေလပ်းသိင်ႇ။ ႁႅင်းၵေႃႈမီးသွင်ႁႅင်း၊ ႁႅင်းတႃဝၼ်း ပၼ်သၢႆလႅင်း၊ ႁႅင်းလိူၼ် ပၼ်မိူဝ်ႈၵၢင်ၶိုၼ်း ၼႂ်းယၢမ်းလပ်းသိင်ႇ။ ႁႅင်းၵူႈဢၼ် ၵူႈဢၼ်ၼၼ်ႉ ႁႅင်းတၢင်းႁၵ်ႉ ယႂ်ႇလိူဝ်ပိူၼ်ႈ။ ဢၼ်ၼႆႉပဵၼ်ၶေႃႈပၼ်ႁႅင်းၸႂ်ၶႃႈ။ ၵမ်းၼႆႉ သမ်ႉမႃးတူၺ်းထႅင်ႈ ၵျၢမ်းလေႃးၵ။ ၵျၢမ်းလေႃးၵ ဢၼ်ၵူၼ်းၵူႈပွၵ်ႈၶဝ် ၵူၼ်းမိူဝ်ႈၵွၼ်ႇၶဝ် လၢတ်ႈဝႆႉ တႅမ်ႈဝႆႉ ယုမ်ႇယမ်လႄႈ ႁဵတ်းၸွမ်းၵၼ်မႃး ဢၼ်ပိူၼ်ႈ ၵူၼ်းၵူႈပွၵ်ႈၶဝ် လႆႈႁၢမ်ႈဝႆႉဝႃႈ ယႃႇပေႁဵတ်းၼႆၼႃႇ၊ ယူႇၼႂ်းလေႃးၵၼႆႉ ယႃႇပေႁဵတ်းၼႆၼႃႇၼႆ ဢၼ်ၵူၼ်းၵူႈပွၵ်ႈၶဝ် ႁဵတ်းဝႆႉ တႅမ်ႈဝႆႉ လၢတ်ႈဝႆႉဝႃႈ ယႃႇပေႁဵတ်းၼႆၼႃႇ၊ ဢၼ်ၶေႃႈႁၢမ်ႈၶဝ် လႄႈ ၶေႃႈတီႈၶဝ်ဢမ်ႇႁဵတ်းၼႃႇ၊ တီႈၵူၼ်းၵူႈပွၵ်ႈပိူၼ်ႈဢမ်ႇႁဵတ်းၼၼ်ႉ ႁဝ်းမႃးၸၢမ်းထွမ်ႇတူၺ်း။ တေမီးဢီႈသင်လၢႆလၢႆ ဢၼ်ပိူၼ်ႈဝႃႈ ယႃႇပေႁဵတ်းၼႂ်းလေႃးၵၼႆႉ။ ၶေႃႈထီႉၼိုင်ႈၼႃႇ၊ ၶေႃႈထီႉၼိုင်ႈ မိူဝ်ႈၵိၼ်ၶဝ်ႈ ယႃႇပေဢဝ်ၸေႃႉတွႆႇဝၢၼ်ႇၼႃႇ။ ပေႃးၵိၼ်ၶဝ်ႈဢဝ်ၸေႃႉတွႆႇဝၢၼ်ႇ ပွင်ႇဝႃႈ ႁွင်ႉၽီမႃးၵိၼ်ၸွမ်း။ ၵၢင်ၶမ်ႈၵၢင်ၶိုၼ်းၵိၼ်ၶဝ်ႈ ယႃႇပေဢဝ်ၸေႃႉဢဝ်ထူႇတွႆႇဝၢၼ်ႇလႃးလႃး၊ ဢၼ်ၼႆႉၵေႃႈ ၽီမႃးၵမ်းလဵဝ် မိူဝ်ႈၵၢင်ၶိုၼ်း။ ၵိၼ်ၶဝ်ႈၵၢင်ၶိုၼ်း ပိူၼ်ႈမႃးႁွင်ႉ ယႃႇပေတၵ်ႉသဵင်။ သင်ဝႃႈပိူၼ်ႈမႃးႁွင်ႉၸိုဝ်ႈၼႃႇ၊ ပေႃးပိူၼ်ႈႁွင်ႉၸိုဝ်ႈ ပေႃးဢမ်ႇႁၼ်တူဝ်ၼႆ တူၺ်းႁဵတ်းၼၼ်ၼႆႉ ထွမ်ႇႁဵတ်းၼၼ်ၼႆႉ ယႃႇပေႁိူဝ်ႈလႃးလႃးၼႃႇ။ ၶေႃႈထီႉၼိုင်ႈ ၵိၼ်ၶဝ်ႈ ယႃႇပေဢဝ်ထူႇ ယႃႇပေဢဝ်ၸေႃႉတွႆႇဝၢၼ်ႇလႃးလႃး၊ ပေႃးတွႆႇ ၽီတေမႃးၼႃႇ။ ၵူၼ်းၵူႈပွၵ်ႈၶဝ်လၢတ်ႈဝႆႉၸိူင်ႉၼၼ်ၼႃႇ။ ၶေႃႈထီႉသွင် ၵၢင်ၶိုၼ်း ၵၢင်ၶမ်ႈၵၢင်ၶိုၼ်း ပေႃးၵၢင်ဝၼ်းတူၵ်းယဝ်ႉ ယႃႇပေပတ်းယူးၼႃႇ၊ ယႃႇပေပတ်းယူး။ ပေႃးဝႃႈပတ်းယူးၵေႃႈ ၼႂ်းႁိူၼ်းၼၼ်ႉ မီးသင်ၵေႃႈ တေလႆႈသဵင်ႈၵႂႃႇၶၢႆၵႂႃႇ သဵင်ႈၵႂႃႇၶၢႆၵႂႃႇၼႃႇ။ ၵၢင်ၶိုၼ်းဢမ်ႇလီပတ်းယူး။ ၼႆႉၵေႃႈ မီးၼႂ်းၵျၢမ်းလေႃးၵဝႆႉ။ ၶေႃႈထီႉသၢမ် ၵၢင်ၶမ်ႈၵၢင်ၶိုၼ်း ပိူၼ်ႈမႃးႁွင်ႉ ယႃႇပေႁိူဝ်ႈလႃးလႃးၼႃႇ။ ၵၢင်ၶမ်ႈၵၢင်ၶိုၼ်း ပိူၼ်ႈႁွင်ႉၸိုဝ်ႈႁဝ်း ယႃႇပေႁိူဝ်ႈလႃးလႃး။ ပေႃးဝႃႈၽႂ်မႃးႁွင်ႉၵေႃႈ ႁႂ်ႈလွမ်တူၺ်း တူၺ်းၼႃႈမၼ်းလီလီ ဝႃႈပဵၼ်ၽႂ်မႃးႁွင်ႉၵၢင်ၶိုၼ်းၼႃႇ။ ႁဝ်းၵေႃႈ ယႃႇပေတၵ်ႉသဵင် ယႃႇပေႁိူဝ်ႈၼႃႇ။ ဢမ်ႇလီႁိူဝ်ႈလႃးလႃး ပိူၼ်ႈမႃးႁွင်ႉၵၢင်ၶိုၼ်း။ သင်ဝႃႈပိူၼ်ႈမႃးႁွင်ႉလႄႈ ႁိူဝ်ႈပိူၼ်ႈၼႆၸိုင် ၽီဢမ်ႇလီတေၶဝ်ႈယူႇၼႂ်းႁိူၼ်းလႆႈ။ ၶေႃႈထီႉသီႇ ယႃႇပေၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵၢင်ၶိုၼ်းၼႃႇၼႃႇ။ ယႃႇပေၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵၢင်ၶိုၼ်းလႃးလႃးၼႃႇ။ ၶေႃႈထီႉႁႃႈ ၵၢင်ၶိုၼ်း ဢမ်ႇလီယၵ်ႉၸမ်ႈ။ ၶေႃႈထီႉႁူၵ်း ဢမ်ႇလီဝီႁူဝ် ဢမ်ႇလီၵႅတ်းၶူၼ်ႁူဝ်ၼႃႇ။ ၶေႃႈထီႉၸဵတ်း ဢမ်ႇလီၼွၼ်းတႂ်ႈၶိုဝ်ႇ ဢမ်ႇလီၼွၼ်းတႂ်ႈၶိုဝ်ႇ။ ၶေႃႈထီႉပႅတ်ႇ ဢမ်ႇလီၼွၼ်းသိုဝ်ႈၽၵ်းတူ။ ဢၼ်ၼႆႉ ၼႂ်းၵျၢမ်းလေႃးၵၶဝ်တႅမ်ႈဝႆႉ၊ ၵူၼ်းမိူဝ်ႈၵွၼ်ႇၶဝ် ႁၢမ်ႈၵၼ်ၸိူင်ႉၼၼ်ၼေႃႈ။ ထွမ်ႇၸၢမ်းတူၺ်း။ ထွမ်ႇၸၢမ်းတူၺ်း ၵျၢမ်းမိူဝ်ႈၵွၼ်ႇမိူဝ်ႈမိုၼ်ႉ ပိူၼ်ႈၵျၢမ်းလေႃးၵတႅမ်ႈဝႆႉၼႃႇ။ သိုပ်ႇသေၼႆႉၵေႃႈ သိုပ်ႇလွင်ႈၵျၢမ်းလေႃးၵ။ ၵျၢမ်းလေႃးၵဝႃႈ ၵူၼ်းၼႆႉ မီးသူပ်းၵိၼ်ၶဝ်ႈၼႃႇ၊ ၵူၼ်းႁဝ်းၼႆႉ မီးသူပ်းၵိၼ်ၶဝ်ႈ ယဝ်ႉၵေႃႈ မီးၵူၼ်ႈၶီႈဢွၵ်ႇ မီးၵူၼ်ႈၶီႈဢွၵ်ႇ။ ဢၼ်ၼႆႉပဵၼ်သၽႃႇဝ ပဵၼ်သၽႃႇဝ။ ပေႃးၸိူင်ႉၼၼ်ၵေႃႈ ၵူၼ်းၼိုင်ႈၵေႃႉၵေႃႈ မိူၼ်ၼင်ႇႁိူၼ်းၼိုင်ႈလင်၊ ႁိူၼ်းၼိုင်ႈလင်ၼႆႉ ၽၵ်းတူလူင် တေလႆႈၽုၺ်ႇၶဝ်ႈၼႃႇ၊ ၽၵ်းတူလူင်ၽုၺ်ႇၶဝ်ႈ ၽၵ်းတူဢွၼ်ႇၽုၺ်ႇဢွၵ်ႇ။ ႁိူၼ်းၼိုင်ႈလင် မီးၽၵ်းတူၼႃႈလႄႈ ၽၵ်းတူလင် ၸိူင်ႉၼႆ။ ၵမ်းၼႆႉသမ်ႉ ၵူၼ်းၼႆႉသမ်ႉ မီးႁူဝ်ၸႂ်ၼိုင်ႈလုၵ်ႈ ယဝ်ႉၵေႃႈ မီးတႂ်သွင်ဢၼ်။ ၵူၼ်းႁဝ်းၼႆႉ မီးႁူဝ်ၸႂ်ၼိုင်ႈလုၵ်ႈ ယဝ်ႉၵေႃႈ မီးတႂ်သွင်ဢၼ်။ ပေႃးမႃးတႅၵ်ႈႁိူၼ်းၼိုင်ႈလင်ၼႆႉ ႁိူၼ်းၼိုင်ႈလင်ၼႆႉ သမ်ႉမီးထၢင်ၶီႈၼိုင်ႈဢၼ်။ ထၢင်ၶီႈၼႆႉ ပဵၼ်ႁူဝ်ၸႂ် ၼႂ်းႁိူၼ်းၼိုင်ႈလင်ၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းၼႆႉ တေမီးႁႃႉ တေၽၢၼ်ႁႃႉၼႆ လႆႈၵႂႃႇတူၺ်းထၢင်ၶီႈၼႃႇ။ ပေႃးၶဝ်ႈမႃး တေလႆႈတူၺ်းထၢင်ၶီႈ။ ထၢင်ၶီႈၼႆႉ မၼ်းမိူၼ်ႁူဝ်ၸႂ်ႁိူၼ်းၵမ်းလဵဝ်။ ၵူၼ်းၼိုင်ႈၵေႃႉၼႆႉ မီးႁူဝ်ၸႂ်ၼိုင်ႈလုၵ်ႈ လႄႈ မီးတႂ်သွင်ဢၼ် ယဝ်ႉၵေႃႈ မီးႁူင်းၶဝ်ႈၼႃႇ။ ၵူၼ်း ၼႂ်းပုမ်ၵူၼ်း ၼႂ်းတွင်ႉၵူၼ်းၼႆႉ မီးႁူဝ်ၸႂ်ၼိုင်ႈလုၵ်ႈ မီးတႂ်သွင်ဢၼ် မီးထူင်ၶဝ်ႈၼိုင်ႈဢၼ် ၼႆႉပဵၼ်ၵူၼ်းႁဝ်းၼိုင်ႈၵေႃႉ။ ၵမ်းၼႆႉ ပေႃးမႃးတူၺ်းႁိူၼ်းၼိုင်ႈလင်ၼႃႇ ပေႃးတူၺ်းႁိူၼ်းၼိုင်ႈလင် ၵေႃႈမီးသူပ်း မီးႁူးၶီႈ မီးႁူးသူပ်း မီးႁူးၵူၼ်ႈ လႄႈ မီးႁူဝ်ၸႂ်။ ႁူဝ်ၸႂ်ၼၼ်ႉပဵၼ်ထၢင်ၶီႈ လႄႈၵေႃႈ မီးတႂ်သွင်ဢၼ် ဢၼ်ဝႃႈၼၼ်ႉ တႂ်သွင်ဢၼ်ၼႆႉ ႁိူၼ်းၼိုင်ႈလင်ၼႆႉ မီးႁွင်ႈၼမ်ႉ လႄႈ မီးသွင်ႇၾႆး။ ဢၼ်ၼႆႉၵေႃႈ မီးၵူႈႁိူၼ်း၊ ႁွင်ႈၼမ်ႉၵေႃႈ မီးၵူႈႁိူၼ်း၊ သွင်ႇၾႆးၵေႃႈ မီးၵူႈႁိူၼ်း။ ၼႂ်းႁိူၼ်းၼိုင်ႈလင်ၼၼ်ႉ ၼႂ်းႁိူၼ်းၼိုင်ႈလင်ၼၼ်ႉ မီးႁွင်ႈၼမ်ႉ မီးသွင်ႇၾႆး။ ၼႆႉၵေႃႈ မိူၼ်တင်း ၼႂ်းတွင်ႉၵူၼ်းႁဝ်း မီးတႂ်သွင်ဢၼ်ၼႃႇ။ တႂ်ၼႆႉၵေႃႈ မႅင်ႇၵၼ်ႁဵတ်းၵၢၼ် ၼႃႈတီႈၽႂ်ၼႃႈတီႈမၼ်း။ မီးတႂ်သွင်ဢၼ် ယူႇၼႂ်းတွင်ႉဝႆႉ၊ မီးထူင်ၶဝ်ႈၼိုင်ႈဢၼ် မီးႁူဝ်ၸႂ်ၼိုင်ႈဢၼ် ၵူႈၵေႃႉ။ ၵူၼ်းယိင်း ၵူၼ်းၸၢႆး ပေႃးတူၺ်းတၢင်းၼႂ်းၼႆႉ မိူၼ်ၵၼ်မူတ်းဢႃႈ။ မီးႁူင်းၶဝ်ႈ မီးထူင်ၶဝ်ႈ မီးတႂ်သွင်ဢၼ် မီးႁူဝ်ၸႂ်ၼိုင်ႈလုၵ်ႈ မိူၼ်ၵၼ်ၵူႈၵေႃႉ ပေႃးတူၺ်းတၢင်းၼႂ်း။ ၵူၺ်းၵႃႈ တၢင်းၼွၵ်ႈၼႆႉတႄႉ မိူၼ်ၵၼ်ႁေၵေႃႉၼႃႇ မိူၼ်ၵၼ်ႁေၵေႃႉ။ ပေႃးတူၺ်းၼႃႈတႃတၢင်းၼွၵ်ႈၼႆႉ မိူၼ်ၵၼ်။ ႁိူၼ်းၼႆႉ လင်ၼိုင်ႈလႄႈလင်ၼိုင်ႈၵေႃႈ ဢမ်ႇမိူၼ်ၵၼ်။ ႁိူၼ်းၼႆႉ လင်ၼိုင်ႈလႄႈလင်ၼိုင်ႈ ဢမ်ႇမိူၼ်ၵၼ်။ မၼ်းတေပႅၵ်ႇပိူင်ႈၵၼ်ဢိတ်းဢႃႈ။ ႁိူၼ်းလင်ၼိုင်ႈလႄႈလင်ၼိုင်ႈ ႁႅင်းလႄႈဢမ်ႇမိူၼ်ၵၼ်။ ၵွပ်ႈပိူဝ်ႈဝႃႈ တၢင်းၼွၵ်ႈၵူၺ်းၶႃႈ ဢၼ်တေဢမ်ႇမိူၼ်ၵၼ်။ ပေႃးၶဝ်ႈမိူဝ်းၼႂ်းႁိူၼ်းၼႆႉ မၼ်းတေလႆႈမိူၼ်ၵၼ်။ ပေႃးမိူဝ်းၼႂ်းႁိူၼ်းၼႆႉ ပေႃးၶဝ်ႈၵႂႃႇၼႂ်းၵူင်ႁိူၼ်းၼႃႇ မၼ်းတေလႆႈမိူၼ်ၵၼ်။ ၼိုင်ႈ မီးၽၵ်းတူလူင်ၽုၺ်ႇၶဝ်ႈ၊ သွင် ၽၵ်းတူဢွၼ်ႇၽုၺ်ႇဢွၵ်ႇ၊ သၢမ် မီးထၢင်ၶီႈ၊ သီႇ မီးသွင်ႇၾႆး၊ ႁႃႈ မီးႁွင်ႈၼမ်ႉ ပဵၼ်ၸိူင်ႉၼႆၼႃႇ။ ၵမ်းၼႆႉသမ်ႉ လိူဝ်သေ ႁူဝ်ၸႂ် တႂ် ႁူင်းၶဝ်ႈၼႃႇ။ ပေႃးႁဝ်းမႃးတႅၵ်ႈတူၺ်း ႁိူၼ်းၼိုင်ႈလင်သမ်ႉ ႁူဝ်ၸႂ်ပဵၼ်ထၢင်ၶီႈ၊ တႂ်သွင်ဢၼ်ပဵၼ်ႁွင်ႈၼမ်ႉလႄႈသွင်ႇၾႆး၊ ႁူင်းၶဝ်ႈသမ်ႉပဵၼ်တီႈၼွၼ်းၼႃႇၶႃႈ။ ႁူင်းၶဝ်ႈသမ်ႉပဵၼ်တီႈၼွၼ်း။ ႁူင်းၶဝ်ႈ ထူင်ၶဝ်ႈၼႃႇ ထူင်ၶဝ်ႈ ႁူင်းၶဝ်ႈ ဢၸႃႇဢဵင်ႇ ဢၼ်ဝႃႈၼၼ်ႉ ဢၼ်ၼၼ်ႉၼၼ်ႉ ပဵၼ်တီႈၼွၼ်းၶႃႈ။ ႁဝ်းၵိၼ်တၢင်းၵိၼ် ၵူႈမဵဝ်းၵူႈမဵဝ်း ၵိၼ်တီႈသူပ်းႁဝ်းၼႆႉ လူင်းၵႂႃႇၸူႉဝႆႉၼႂ်းထူင်ၶဝ်ႈၼၼ်ႉၶႃႈ။ လူင်းၵႂႃႇၸူႉဝႆႉၼႂ်းထူင်ၶဝ်ႈ လူင်းၵႂႃႇၸူႉဝႆႉ ၸူႉဝႆႉ။ ၵူၼ်းႁဝ်းၶႃႈၼႆႉၵေႃႈ ၵူၼ်းၵူႈၵေႃႉ မီးႁွင်ႈၼွၼ်း ႁွင်ႈၼွၼ်းၽႂ် ႁွင်ႈၼွၼ်းမၼ်း ၼွၼ်းၵူႈၵေႃႉၼႃႇ။ မိူၼ်ၸိူင်ႉၼင်ႇ တူဝ်ၵူၼ်းႁဝ်းၵေႃႈဢိင်ၵႂႃႇ ႁိူၼ်းလင်ၼိုင်ႈလႄႈ ၵူၼ်းၵေႃႉၼိုင်ႈၼႆႉ မိူၼ်ၵၼ်။ ႁူင်းၶဝ်ႈၵေႃႈ မိူၼ်ၼင်ႇတီႈၼွၼ်း မိူၼ်ၼင်ႇလုၵ်းၼွၼ်း။ ႁူင်းၶဝ်ႈလီ ၵူၼ်းႁဝ်းၵေႃႈ ယူႇလီၵိၼ်ဝၢၼ်၊ တီႈၼွၼ်းလီ ၵူၼ်းႁဝ်းၵေႃႈ ယူႇလီၵိၼ်ဝၢၼ်။ ၵူၼ်းႁဝ်းၶႃႈၼႆႉ ထီႉၼိုင်ႈဢႃႈ လူဝ်ႇလႆႈယူႇလီၵိၼ်ဝၢၼ်ၼႆႉ လမ်ႇလွင်ႈထီႉၼိုင်ႈၶႃႈ။ ပၢႆးယူႇလီ ပဵၼ်ထီႉၼိုင်ႈၶႃႈၼႃႇ။ ပၢႆးယူႇလီ ပဵၼ်ထီႉၼိုင်ႈ။ ၵမ်းၼႆႉ ၼႂ်းမိူင်းၶႄႇၼႆႉ ပိူၼ်ႈႁဵတ်းဝႆႉ ႁူၵ်းလုၵ်ႉသိဝ်ႉ မီးၵူႈတီႈ မီးၵူႈႁိူၼ်း မီးၵူႈတီႈ ႁဵတ်းသင်လႄႈႁဵတ်းဝႆႉ။ ပေႃးပဵၼ်ၵူၼ်းၼႂ်းမိူင်းၶႄႇၼႆႉ ပေႃးႁၼ်ႁူၵ်းလုၵ်ႉသိဝ်ႉၼႆႉ မီးႁႅင်းၸႂ်ၼႃႇ မီးႁႅင်းၸႂ်။ တီႈပွင်ႇမၼ်းဝႃႈ မိူဝ်ႈၵွၼ်ႇၼႆႉ မိူဝ်ႈပၢၼ်ၶုၼ်ႁေႃၶမ်း မီးပီႈၼွင်ႉၸၢႆးသၢမ်ၵေႃႉၼႃႇ ၵူၼ်းၸၢႆးၼင်ႇၵၼ်သၢမ်ၵေႃႉ။ တႃႇၵေႃႉၼိုင်ႈၼႆႉ ပဵၼ်ၵူၼ်းယူႇလီၵိၼ်ဝၢၼ် ဢႃႇယုယၢဝ်းလိူဝ်ပိူၼ်ႈ လႄႈ ယူႇလီၵိၼ်ဝၢၼ် ႁဵတ်းသူၼ် မၢၵ်ႇမႆႉမၢၵ်ႇတွၵ်ႇ လဵင်ႉလုၵ်ႈလဵင်ႉလၢင်း လႄႈ ဢႃႇယုယၢဝ်းလိူဝ်ပိူၼ်ႈၼႃႇ ႁူၵ်းလုၵ်ႉသိဝ်ႉၼႃႇ။ ၵူၼ်းတႃႇၵေႃႉၼိုင်ႈသမ်ႉ လႆႈၵႂႃႇပဵၼ်ဢမၢတ်ႈလူင် ယူႇၸွမ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၵေႃႈ လႆႈပဵၼ်ဢမၢတ်ႈလူင် ယႃႇထူးသုင်လိူဝ်ပိူၼ်ႈ။ ၵမ်းၼႆႉသမ်ႉ ၵူၼ်းထႅင်ႈၵေႃႉသမ်ႉ ပဵၼ်ပေႃႈၵႃႉ ၵႃႉႁိူဝ်းသၢင်ႇၽေႃး လုၵ်ႉဢွၵ်ႇမိူင်းၶႄႇ ၵႂႃႇၶၢႆၼွၵ်ႈမိူင်း သမ်ႉပေႃးလႆႈပဵၼ်သထေး။ ၶဝ်ပီႈၼွင်ႉသၢမ်ၵေႃႉ ၸိုဝ်ႈႁူၵ်ႉ လူၵ်ႉ သိဝ်ႉ။ ပေႃးႁၼ်ထၢတ်ႈပုင်ႇၶဝ်ပီႈၼွင်ႉသၢမ်ၵေႃႉၵေႃႈ ပွင်ႇဝႃႈ ပဵၼ်ၵူၼ်းၼႆႉ ႁႂ်ႈလႆႈမိူၼ်ၼင်ႇၶဝ်သၢမ်ၵေႃႉၼႆႉ မိူၼ်ၼင်ႇၶဝ်သၢမ်ၵေႃႉပီႈၼွင်ႉ ႁူၵ်ႉ လူၵ်ႉ သိဝ်ႉၼႆႉ။ ပေႃးဝႃႈပဵၼ်ၵူၼ်းႁဵတ်းၵၢၼ် ႁဵတ်းသူၼ်ႁဵတ်းၼႃးၼႆၵေႃႈ ႁႂ်ႈလႆႈပဵၼ်ၵူၼ်းဢၼ်ယူႇလီၵိၼ်ဝၢၼ် ပၢႆးယူႇလီၶႅမ်ႉ ယူႇလီမီးႁႅင်း လႄႈ ဢႃႇယုယၢဝ်း ဢႃႇယုယိုၼ်းယၢဝ်း ၼၼ်ႉၶႃႈ။ ပေႃးဝႃႈႁဵတ်းၵၢၼ်ၶုၼ်ၼႆၵေႃႈ ႁႂ်ႈလႆႈပဵၼ်ဢမၢတ်ႈလူင် ၸဝ်ႈၶုၼ်ႁေႃၶမ်း လႆႈၶျၢမ်းသႃႇ။ ပေႃးဝႃႈႁဵတ်းၵူၼ်းၵႃႉၼႆၵေႃႈ ႁႂ်ႈလႆႈၵႃႉ ၶဝ်ႈမိူင်းဢွၵ်ႇမိူင်း ပဵၼ်သထေးလူင်။ ၵွပ်ႈပိူဝ်ႈဝႃႈ ၶဝ်ပီႈၼွင်ႉသၢမ်ၸၢႆး မိူဝ်ႈပၢၼ်ၶုၼ်ႁေႃၶမ်းၼၼ်ႉ မိူဝ်ႈၵွၼ်ႇၼၼ်ႉ ပဵၼ်ၵူၼ်းသၢမ်ၵေႃႉပီႈၼွင်ႉလႆႈၵိူတ်ႇမႃးႁေလႄႈ ၵေႃႉၼိုင်ႈႁဵတ်းသူၼ်ႁဵတ်းၼႃး ၽုၵ်ႇမၢၵ်ႇမႆႉၵိၼ် မီးလုၵ်ႈမီးလၢင်း မီးလုၵ်ႈမီးမေး ဢႃႇယုယၢဝ်းလိူဝ်ပိူၼ်ႈ ၵေႃႉၼိုင်ႈ။ ၵေႃႉၼိုင်ႈသမ်ႉ ၵႂႃႇႁဵတ်းၶုၼ် ၵႂႃႇႁဵတ်းၶႃႈႁၢပ်ႇၵၢၼ်ၶုၼ် ပဵၼ်ၶႃႈႁၢပ်ႇၵၢၼ်ၶုၼ်ၵေႃႈ သမ်ႉပဵၼ်ဢမၢတ်ႈလူင်ပိူၼ်ႈၼႃႇ ပဵၼ်ဢမၢတ်ႈလူင်ပိူၼ်ႈၼႂ်းႁေႃၶမ်း။ ၵေႃႉၼိုင်ႈသမ်ႉ ပဵၼ်ၵူၼ်းၵႃႉ ပေႃႈၵႃႉႁိူဝ်းသၢင်ႇၽေႃး သမ်ႉလႆႈပဵၼ်သထေးလူင်။ ၸင်ႇဝႃႈ ပိူၼ်ႈႁဵတ်းဝႆႉ ႁၢင်ႈၵူၼ်းၸၢႆးသၢမ်ၵေႃႉ မီးၵူႈတီႈ ၼႂ်းမိူင်းၶႄႇ မီးၵူႈတီႈ။ ဢၼ်ၼႆႉ ပေႃးႁၼ်ယဝ်ႉၼႆ မီးႁိူၼ်းႁဝ်းၵေႃႈမီး ႁဝ်းၵေႃႈ ပေႃးတိုၼ်ႇမႃး ႁႂ်ႈႁၼ်ၵမ်းလဵဝ်။ ပေႃးႁၼ်ၶဝ်ၸဝ်ႈၼႆ ပွင်ႇဝႃႈ မီးႁႅင်းၸႂ် ဝၼ်းလႂ်ဝၼ်းၼၼ်ႉ။ ပေႃးဝႃႈပဵၼ်ၵူၼ်းၸိူင်ႉႁိုဝ်ၵေႃႈယဝ်ႉ ႁဝ်းၵေႃႈပေႃးၸႂ်။ ပေႃးႁဝ်းပဵၼ်ၵူၼ်းႁိူၼ်း ႁဝ်းၵေႃႈတေလႆႈပဵၼ်ၵူၼ်းယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ ပေႃးႁဝ်းပဵၼ်ၵူၼ်းသိုၵ်း ႁဝ်းၵေႃႈႁႂ်ႈလႆႈပဵၼ်ဢမၢတ်ႈလူင်ပိူၼ်ႈၼႃႇ ဢမၢတ်ႈလူင်။ ပေႃးႁဝ်းပဵၼ်ၵူၼ်းၵႃႉ ၵေႃႈႁႂ်ႈႁဝ်းလႆႈပဵၼ်သထေးလူင်ၼႃႇ။ ပွင်ႇဝႃႈၸိူင်ႉၼၼ်ၵူၺ်း။ ဢဝ်ႁၢင်ႈႁူၵ်း လူၵ်ႉ သိဝ်ႉ ႁွႆႈဝႆႉၼႂ်းႁိူၼ်း ပေႃးတိုၼ်ႇမႃးႁၼ် ပွင်ႇဝႃႈမီးႁႅင်းၸႂ်ဝၼ်းလႂ်ဝၼ်းၼၼ်ႉၼႃႇ။ ႁူၵ်း လူၵ်ႉ သိဝ်ႉၵေႃႈ ၵေႃႉၼိုင်ႈၸိုဝ်ႈႁူၵ်း ၵေႃႉၼိုင်ႈၸိုဝ်ႈလူၵ်ႉ ၵေႃႉၼိုင်ႈၸိုဝ်ႈသိဝ်ႉၼႃႇ။ ပေႃးၵႂၢမ်းတႆးႁဝ်းၵေႃႈဝႃႈ ၸႃႇသၢမ်ၸၢႆး ပီႈၼွင်ႉသၢမ်ၸၢႆး ၵေႃႉၼိုင်ႈၸိုဝ်ႈၸၢႆးႁူၵ်း ၵေႃႉၼိုင်ႈၸိုဝ်ႈၸၢႆးလူၵ်ႉ ၵေႃႉၼိုင်ႈၸိုဝ်ႈၸၢႆးသိဝ်ႉၼႃႇ။ ပိူၼ်ႈဝႃႈ ႁူၵ်း လူၵ်ႉ သိဝ်ႉ။ ဢၼ်ၼႆႉ မၼ်းပွင်ႇဝႃႈ တိုၼ်ႇမႃးၵေႃႈ မီးႁႅင်းၸႂ်ၵမ်းလဵဝ် ဝၼ်းလႂ်ဝၼ်းၼၼ်ႉ။ သမ်ႉပေႃးဝႃႈ သမ်ႉပေႃးဝႃႈ တူဝ်ႁဝ်းၼႆႉ ပဵၼ်ၽဝၸိူင်ႉႁိုဝ် ႁဝ်းၵေႃႈ ပဵင်းၸႂ် ပေႃးၸႂ် တီႈႁဝ်းပဵၼ် ၸွမ်းၽဝႁဝ်း ၸွမ်းၸၢတ်ႈပၢၼ်။ ဢၼ်ၼႆႉၵေႃႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉဝႃႈ ၵျၢမ်းလေႃးၵ ပဵၼ်ၸိူင်ႉႁိုဝ်ၼႆၼေႃႈ။ ၵမ်းၼႆႉ မႃးတူၺ်းထႅင်ႈ သင်ဝႃႈ ႁိူၼ်းႁဝ်း မီးလၵ်းၾႆးၼႃႈႁိူၼ်း သဝ်ၾႆးၼႃႈႁိူၼ်း မေႃႈၾႆး မီးၼႃႈႁိူၼ်း ပေႃးၼႆၸိုင် ပေႃးမီးဝႃႈ ပေႃးမီး သဝ်ၾႆး မေႃႈၾႆး ပေႃးဝႃႈ မေႃႈၾႆးႁေ တင်းသဝ်ၾႆးၼႆႉ မၼ်းပဵၼ်ၶွင်လူင်ပွင်ၸိုင်ႈၼႃႇ၊ မၼ်းပဵၼ်ၶွင်ဢၸူဝ်းယႃႉ မၼ်းပဵၼ်ၶွင်လူင်ပွင်ၸိုင်ႈ။ ႁဝ်းၵႂႃႇၶၢႆႉၵေႃႈဢမ်ႇလႆႈ၊ ႁဝ်းၵႂႃႇမႄးၵေႃႈဢမ်ႇလႆႈ၊ ႁဝ်းၵႂႃႇယႃႉၵေႃႈဢမ်ႇလႆႈ၊ မၼ်းပဵၼ်ၶွင်လူင် ၶွင်လူင်ပွင်ၸိုင်ႈလႄႈ ပိူၼ်ႈသႂ်ႇပၼ်ၾႆးၾႃႉၵူၼ်းမိူင်း။ သင်ဝႃႈ လၵ်းၾႆးပိူၼ်ႈ ဢမ်ႇၼၼ်ၵေႃႈ မေႃႈၾႆးပိူၼ်ႈ၊ မေႃႈၾႆးဢၼ်ဝႃႈၼၼ်ႉ ယႂ်ႇယႂ်ႇ၊ လၵ်းၾႆးဢၼ်ဝႃႈၼၼ်ႉ ပဵၼ်သဝ်ၾႆး။ ပေႃးဝႃႈ ၶဝ်ၸင်ႇမႃးပၵ်းႁႂ်ႈၼႃႈႁိူၼ်းႁဝ်း တီႈသိုဝ်ႈၽၵ်းတူႁဝ်း ပေႃးၼႆ ႁဝ်းၵေႃႈဢမ်ႇၸၢင်ႈထဵင်၊ ႁဝ်းၵေႃႈဢမ်ႇၸၢင်ႈဝႃႈႁိုဝ်၊ ႁဝ်းၵေႃႈဢမ်ႇၸၢင်ႈတွင်းပၢၼ်ႇ၊ ၵွပ်ႈပိူဝ်ႈဝႃႈ မၼ်းပဵၼ်ၶွင်လူင်ပွင်ၸိုင်ႈၼႃႇ။ ဢၼ်ၼႆႉ ႁဝ်းၵေႃႈဢမ်ႇၸၢင်ႈတၵ်ႉသဵင်။ ပေႃးဝႃႈ ႁိူၼ်းႁဝ်းၶႃႈသမ်ႉ ၺႃးၸိူင်ႉၼၼ် ပေႃးၼႆၸိုင် ႁဝ်းၶႃႈသမ်ႉ လူဝ်ႇလႆႈႁႃလၢႆးၵႄႈမၼ်းၼႃႇ။ လၢႆးၵႄႈ မိူဝ်ႈႁိူၼ်းႁဝ်းၺႃးသဝ်ၾႆး ဢမ်ႇၼၼ်ၵေႃႈ ၺႃးမေႃႈၾႆးၼၼ်ႉ လၢႆးၵႄႈမၼ်းၸမ်ႉ ၼိုင်ႈ ႁဵတ်းတီႈလဵင်ႉပႃ ႁႂ်ႈမီးပႃ မီးၼမ်ႉ လႄႈ မီးမွၵ်ႇမူဝ် ၽုၵ်ႇဝႆႉမွၵ်ႇမူဝ် ၼႂ်းၼမ်ႉ လဵင်ႉပႃဝႆႉတႃႇသေႇ လဵင်ႉဝႆႉၼႂ်းၼမ်ႉ။ သွင် ႁႂ်ႈဢဝ်ၼူၵ်ႉၶုမ်ႈၼႃႇ ၼူၵ်ႉၶုမ်ႈ ၼူၵ်ႉၶုမ်ႈၼႆႉ ႁဵတ်းႁၢင်ႈၼႆၶႃႈ။ ဢဝ်ႁၢင်ႈၼူၵ်ႉၶုမ်ႈ မႃးတိတ်းဝႆႉ ၼႂ်းႁိူၼ်းႁဝ်း ၽၢႆႇဢၼ်သိုဝ်ႈသဝ်ၾႆး ၽၢႆႇဢၼ်သိုဝ်ႈမေႃႈၾႆးၼၼ်ႉတႃႉ။ သွင်မဵဝ်းၼႆႉ မၼ်းၶိုၼ်းၵႄႈၶႆပၼ်လႆႈ ႁႂ်ႈၵူၼ်းၼႂ်းႁိူၼ်း ယူႇလီလႄႈ လွတ်ႈၽေးလႆႈ။ ၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈ မိူဝ်ႈၾႆးမႆႈထိူၼ်ႇ ၼူၵ်ႉၶုမ်ႈ ပဝ်ႇၵႃႇထႃႇၼူၵ်ႉၶုမ်ႈလႄႈ ၾႆးဢမ်ႇမႃးမႆႈၼူၵ်ႉၶုမ်ႈ။ သိုၵ်းပိုၼ်းမႃးမိူဝ်ႈၸိူင်ႉၼႆ သိုၵ်းပိုၼ်းမၼ်းမႃးၸိူင်ႉၼႆ။ ဢၼ်ပဵၼ်ၼမ်ႉ ၽုၵ်ႇမွၵ်ႇမူဝ် လဵင်ႉပႃၸမ်ႉ ၵွပ်ႈပိူဝ်ႈဝႃႈ ၼမ်ႉလပ်းၾႆးၼႃႇ ၼမ်ႉလပ်းၾႆး။ ၾႆးၼႆႉ ဢမ်ႇပေႉၼမ်ႉၼႃႇ ၾႆးၼႆႉ ဢမ်ႇပေႉၼမ်ႉ။ ၼႂ်းလုမ်ႈၾႃႉၼႆႉ ၼမ်ႉၼမ်လိူဝ်ပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ၼမ်ႉပေႉၾႆးၼႃႇ။ သင်ဝႃႈ ႁိူၼ်းၽႂ်လႄႈ မီးသဝ်ၾႆး မီးမေႃႈၾႆး ပေႃးၼႆၵေႃႈ ၼႆႉပဵၼ်လၢႆးၵႄႈမၼ်းၶႃႈၼေႃႈ။ ထႅင်ႈၶေႃႈၶႃႈ ၶေႃႈထီႉ 11 ၼႃႇ။ ၶေႃႈထီႉ 11 ၼႆႉဝႃႈ ပေႃႈမႄႈၵူဝ်လုၵ်ႈလၢင်း ပေႃႈမႄႈဢၢၼ်းၼႃႇလုၵ်ႈလၢင်း ပေႃႈမႄႈဢမ်ႇသင်ႇဢမ်ႇသွၼ်လုၵ်ႈလၢင်းလႆႈ ပေႃႈမႄႈဢမ်ႇဢုပ်ႉပိူင်ႇလုၵ်ႈလၢင်းလႆႈ ပေႃႈမႄႈဢမ်ႇသွၼ်လုၵ်ႈလၢင်းလႆႈ ဢမ်ႇဢုပ်ႉလုၵ်ႈလၢင်းလႆႈၼၼ်ႉ ယွၼ်ႉဝႃႈ ပေႃႈမႄႈၶဝ် ႁဵတ်းၽိတ်းလေႃးၵယဝ်ႉ။ ပေႃးပဵၼ်ႁိူၼ်းလင်ၼိုင်ႈ လုၵ်ႈဢွၼ်ႇၼွၼ်းၸၼ်ႉတႂ်ႈ ပေႃႈမႄႈမိူဝ်းၼွၼ်းၸၼ်ႉၼိူဝ် ပေႃးၼႆၸိုင် ပေႃးႁိုင်မႃး ပေႃႈမႄႈလႆႈၵူဝ်လုၵ်ႈ ၵူဝ်မၼ်းၵႂႃႇ ၵူဝ်မၼ်းပၢႆႈ ၵူဝ်မၼ်းပဵၼ်ၼၼ် ၵူဝ်မၼ်းပဵၼ်ၼႆ ပေႃႈမႄႈတေၵူဝ်လုၵ်ႈလၢင်း ပေႃႈမႄႈတေဢၢၼ်းၼႃႇလုၵ်ႈလၢင်း ပေႃႈမႄႈတေဢမ်ႇႁတ်းသင်ႇသွၼ်လုၵ်ႈလၢင်း ယွၼ်ႉဝႃႈ ပေႃႈမႄႈႁဵတ်းၽိတ်းၵူၺ်း။ ငဝ်ႈတႄႇ တီႈတႄႇမၼ်း ၽိတ်းယွၼ်ႉပေႃႈမႄႈႁဵတ်းၽိတ်းလေႃးၵ။ ပေႃႈမႄႈဢၼ်ဝႃႈၼၼ်ႉ လူဝ်ႇလႆႈၼွၼ်းၸၼ်ႉထီႉၼိုင်ႈ ၸၼ်ႉတႂ်ႈသုတ်း လႄႈ ႁွင်ႈတၢင်းလင်သုတ်း ၼၼ်ႉယဝ်ႉ ပဵၼ်ႁွင်ႈဢၼ်မီးပႃႇရမီႇ မီးဢမ်ႇၼၢတ်ႈ သွၼ်လုၵ်ႈလၢင်းလႆႈ ၵုမ်းထိင်း ဢုပ်ႉပိူင်ႇလုၵ်ႈလၢင်းလႆႈ ၵူႈမဵဝ်းၵူႈလွင်ႈ။ ၸႂ်ႉလုၵ်ႈဢွၼ်ႇမိူဝ်းၼွၼ်းၸၼ်ႉသုင်သုင် ၸိူင်ႉၼၼ်ၵွၼ်ႇ ၸင်ႇၵွႆႈဝႃႈ မီးလုၵ်ႈလီ ဝႃႈငၢႆႈထွမ်ႇၵႂၢမ်း သွၼ်ငၢႆႈထွမ်ႇငၢႆႈ။ ပေႃးၽႂ်ၶႂ်ႈမီးလုၵ်ႈ ဝႃႈငၢႆႈထွမ်ႇငၢႆႈ ဝႃႈငၢႆႈသွၼ်ငၢႆႈ ထွမ်ႇသူပ်းဢဝ်ၵႂၢမ်းပေႃႈမႄႈ ပေႃးၼႆၸိုင် ပေႃႈမႄႈၵေႃႈ ၼွၼ်းၸၼ်ႉၼိုင်ႈ ၼွၼ်းႁွင်ႈယႂ်ႇ တၢင်းလင်သုတ်းၼႃႇ လႄႈ လုၵ်ႈဢွၼ်ႇမိူဝ်းၼွၼ်းၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၸိူဝ်းၼၼ်ႉလႆႈ ၸိူဝ်းၼႆႉလီ။ သင်ဝႃႈပဵၼ်ႁိူၼ်းၸၼ်ႉလဵဝ်ၸမ်ႉ ပေႃႈမႄႈၼွၼ်းႁွင်ႈလင်သုတ်း လုၵ်ႈလၢင်းၼွၼ်းႁွင်ႈၼႃႈ ၸိူင်ႉၼႆ ၸင်ႇဢုပ်ႉၵုမ်းထိင်းလုၵ်ႈလၢင်းလႆႈ သင်ႇသွၼ်လုၵ်ႈလၢင်းလႆႈၼႃႇ။ ၼႂ်းၶေႃႈထီႉ 11 ၶႃႈၼေႃႈ။ ဢၼ်ၼႆႉ လမ်ႇလွင်ႈတႄႉတႄႉၶႃႈ။ ပေႃးဝႃႈၵမ်ႈၼမ်လုၵ်ႈဢွၼ်ႇၼႆႉ ပေႃးလုၵ်ႈဢွၼ်ႇၶႂ်ႈလႆႈမႃး ပေႃႈမႄႈၼႆႉ ၸွမ်းၸႂ် ပေႃးဢမ်ႇသိုဝ်ႉပၼ် သမ်ႉဝႃႈ ၵူဝ်လုၵ်ႈဢွၼ်ႇၸႂ်လဵၵ်ႉ ၵူဝ်လုၵ်ႈဢွၼ်ႇပၢႆႈ ၵူဝ်လုၵ်ႈဢွၼ်ႇဢမ်ႇႁၵ်ႉ ၵူဝ်ၼႃႇ ၵူဝ်ၼၼ်ႉ ၵူဝ်ၼႆႉ ၵူဝ်ၼုၼ်ႉ ၵူဝ်ၼၼ်ႉၼႃႇ ၵူဝ်လုၵ်ႈဢွၼ်ႇပဵၼ်ၼၼ် ၵူဝ်လုၵ်ႈဢွၼ်ႇပဵၼ်ၼႆ ၵူဝ်ၶဝ်ပဵၼ်ၼၼ် ၵူဝ်ၶဝ်ပဵၼ်ၼႆ ၵူဝ်ၶဝ်ႁဵတ်းၼၼ် ၵူဝ်ၶဝ်ႁဵတ်းၼႆ။ ပေႃးလုၵ်ႈၶႂ်ႈလႆႈသင်မႃး ၵေႃႈဢၢၼ်းၼႃႇလုၵ်ႈဢွၼ်ႇဝႃႈ ၵူဝ်လုၵ်ႈဢွၼ်ႇဝႃႈၸိူင်ႉၼႆ ၸႂ်ၸိူင်ႉၼႆၼႆႉ မၼ်းပဵၼ်မႃးၼႃႇ။ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼၼ်ၼၼ်ႉ ၼႆႉပဵၼ်လၢႆးယူႇလၢႆးၼွၼ်း ၼႂ်းႁိူၼ်းလင်ၼိုင်ႈၶႃႈ။ ႁႂ်ႈဢွၼ်ၵၼ်တူၺ်းႁႄလႄႈ ႁဵတ်းႁိူၼ်းၽႂ်ႁိူၼ်းမၼ်းၶႃႈၼေႃႈ။ ၼႃႇ တီႈၼွၼ်းၶႃႈ တီႈၼွၼ်းပေႃႈမႄႈၶႃႈၼေႃႈ။ ၶေႃႈထီႉ 12 ၵူၼ်းၼႃႇ ၵူၼ်းၼႆႉ မီးဢွၵ်းဢေႃ မီးပိင်ႇၺႃႇ မီးတၢင်းႁူႉလၢႆလၢႆ၊ ပဵၼ်ၵူၼ်းမီးဢွၵ်းဢေႃ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉလၢႆလၢႆ၊ မီးၵွၵ်းႁူဝ် မီးၵွၵ်းႁူဝ်ပိင်ႇၺႃႇ ၵူၺ်းၵႃႈ သမ်ႉဢမ်ႇမီးၶႃပႆ သမ်ႉဢမ်ႇမီးတိၼ်တႃႇတေပႆ မိူၼ်ၵူၼ်းတၢင်ႇၵေႃႉ။ ၵွပ်ႈပိူဝ်ႈဢမ်ႇမီးတိၼ်ပႆလႄႈ လႆႈပိုင်ႈဢိင်ပိူၼ်ႈ ဢဝ်တိၼ်ပိူၼ်ႈပႆ လႆႈဢိင်ပိုင်ႈပိူၼ်ႈ လႆႈပိုင်ႈဢိင်ပိူၼ်ႈ လႆႈ ပေႃးလူဝ်ႇၵႂႃႇမႃးၵေႃႈ လႆႈဢႃးၵူဝ်း ပိုင်ႈဢိင်ၵူၼ်းမီးၶႃ ၵႂႃႇပၼ်ၸွႆႈပၼ်။ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇမီးႁူဝ် ဢွၵ်းဢေႃ မီးပၺ်ႇၺႃႇ မီးတၢင်းႁူႉလၢႆလၢႆ ဢမ်ႇမီးၶႃ။ ၶေႃႈၼႆႉၵေႃႈ ၶေႃႈၼႆႉ တီႈပွင်ႇမၼ်း ပွင်ႇဝႃႈ ဢၼ်လဵဝ်ၵၼ်တင်းၶေႃႈမိူဝ်ႈၵႆႈၼၼ်ႉၶႃႈၼႃႇ။ တီႈပွင်ႇမၼ်းပဵၼ်ၶေႃႈလဵဝ်ၵၼ်ၶႃႈ။ ပေႃႈမႄႈမီးတၢင်းႁူႉ ပေႃႈမႄႈၼႆႉႁူႉၵူႈမဵဝ်း၊ ပေႃႈမႄႈၼႆႉမီးၼမ်ႉၵတ်ႉ လဵင်ႉလူလုၵ်ႈလၢင်းၵေႃႉယႂ်ႇမႃး၊ ပေႃႈမႄႈၵေႃႈမီးၼမ်ႉၵတ်ႉ၊ ပေႃႈမႄႈၵေႃႈမီးတၢင်းႁူႉ၊ ပေႃႈမႄႈၵေႃႈမီးပိင်ႇၺႃႇ၊ ပေႃႈမႄႈၵေႃႈမီးဢွၵ်းဢေႃၼႃႇ။ ၵူၺ်းၵႃႈ မီးပိင်ႇၺႃႇ မီးတၢင်းႁူႉ ဢမ်ႇမီးၶႃပႆ ဢၼ်ဝႃႈၼၼ်ႉ ပွင်ႇဝႃႈ ပေႃႈမႄႈၼွၼ်းၽိတ်းၼႃႇ၊ ပေႃႈမႄႈၼွၼ်းၽိတ်း။ ပေႃးၼွၼ်းၽိတ်းၼႆႉ တေသွၼ်လုၵ်ႈဢွၼ်ႇၵေႃႈ သမ်ႉပေဝႃႈ ႁူႉၵေႃႈဢမ်ႇႁတ်းသွၼ်၊ ႁူႉယူႇၵေႃႈဢမ်ႇႁတ်းတၵ်ႉ၊ ႁူႉဝႃႈလုၵ်ႈဢွၼ်ႇႁဵတ်းတေၽိတ်းၵေႃႈ ဢမ်ႇႁတ်းပၼ်သတိ ဢၢၼ်းၼႃႇလုၵ်ႈဢွၼ်ႇ။ ၵွပ်ႈပိူဝ်ႈၵဵင်ၸႂ်လုၵ်ႈဢွၼ်ႇ၊ ၵွပ်ႈပိူဝ်ႈဢၢၼ်းၼႃႇလုၵ်ႈဢွၼ်ႇ၊ ၵွပ်ႈပိူဝ်ႈၵူဝ်လုၵ်ႈဢွၼ်ႇ။ ဢၼ်မီးဢွၵ်းဢေႃ မီးတၢင်းႁူႉ မီးပိင်ႇၺႃႇလၢႆလၢႆ ပေႃးလူဝ်ႇၵႂႃႇမႃး ဢဝ်တိၼ်ပိူၼ်ႈပႆ ဢၼ်ဝႃႈၼၼ်ႉ မၼ်းပွင်ႇဝႃႈ ပေႃႈမႄႈၼႆႉ ႁူႉၵူႈမဵဝ်း၊ ပေႃႈမႄႈၼႆႉ မီးတၢင်းႁူႉ၊ ပေႃႈမႄႈမီးၼမ်ႉၵတ်ႉ၊ ပေႃႈမႄႈမီးပိင်ႇၺႃႇ။ ၵူၺ်းၵႃႈ သမ်ႉဢမ်ႇႁတ်းသင်ႇသွၼ်လုၵ်ႈလၢင်း၊ သင်ႇသွၼ်ယူႇၵေႃႈ ဢမ်ႇသင်ႇသွၼ်လႆႈ။ ၼႆႉ ဢထိပ်ႉပႄႇမၼ်း ဢထိပ်ႉပႄႇမၼ်း ပဵၼ်ဢၼ်လဵဝ်ၵၼ်ၶႃႈ။ ၵွပ်ႈပိူဝ်ႈဝႃႈ ပေႃႈမႄႈၼွၼ်းၽိတ်းၼႃႇ၊ ပၼ်လုၵ်ႈဢွၼ်ႇၼွၼ်းၸၼ်ႉတႂ်ႈ၊ ပေႃႈမႄႈမိူဝ်းၼွၼ်းၸၼ်ႉသုင်၊ ႁိုင်မႃးၵေႃႈ ၼႃႈႁိူၼ်းၵေႃႈ ပဵၼ်ၼင်ႇဢၼ်ဝႃႈမႃးၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃႈမႄႈၼွၼ်းၽိတ်းၶႃႈၼေႃႈ၊ ၼွၼ်းၸၼ်ႉသုင် ပေႃႈမႄႈၼွၼ်းၸၼ်ႉသုင် ပွႆႇလုၵ်ႈဢွၼ်ႇၼွၼ်းၸၼ်ႉတႅမ်ႇ ႁႂ်ႈလႆႈပဵၼ်ၸိူင်ႉၼႆမႃးၼႃႇ။ မိူၼ်ၵူၼ်းမီးႁူဝ် မီးပိင်ႇၺႃႇ မီးတၢင်းႁူႉလၢႆလၢႆ ဢမ်ႇမီးၶႃ ဢမ်ႇမီးတိၼ်ပႆၼၼ်ႉၶႃႈ။ ၽၵ်းတူၵၢပ်ႈမိူဝ်ႈလဵဝ် ဢၼ်ပိူၼ်ႈလိူၼ်ႈၵႂႃႇလိူၼ်ႈမႃးၸမ်ႉ ၽိတ်းၵေႃႈဢမ်ႇၽိတ်းၼႃႇ၊ ၽိတ်းၵေႃႈဢမ်ႇၽိတ်း။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်မႂ်ႇ ပိူၼ်ႈႁဵတ်းမႃး ၽၵ်းတူ လိူၼ်ႈၵႂႃႇလိူၼ်ႈမႃး ၵမ်ႈၼမ် ၽိတ်းၵေႃႈဢမ်ႇၽိတ်း ၸွႆႈၵေႃႈဢမ်ႇၸွႆႈၼႃႇ၊ လူႉၵေႃႈဢမ်ႇလူႉ လီၵေႃႈဢမ်ႇလီ မၼ်းၵေႃႈဢမ်ႇၸွႆႈသင်ၶႃႈ။ ပေႃးဝႃႈ မၼ်းဢမ်ႇၸႂ်ႈမဵဝ်းပိူၼ်ႈ၊ ပေႃးပဵၼ်မဵဝ်းပိူၼ်ႈၼႆ ပိူၼ်ႈၽုၺ်ႇၶဝ်ႈ။ ၵူၺ်းၵႃႈ ၵၢပ်ႈတူဝ်လဵဝ် ပိူၼ်ႈသမ်ႉႁဵတ်းမႃး ၽၵ်းတူဢၼ်လိူၼ်ႈၵႂႃႇလိူၼ်ႈမႃးၼႃႇ။ ပေႃးဢီးၽၵ်းတူၼႆႉ မၼ်းလိူၼ်ႈၵႂႃႇတၢင်းၶၢင်ႈၶႃႈ တူဝ်လဵဝ်ၼႆႉ။ ၵမ်ႈၼမ်ၼႆႉ ပဵၼ်မႃးၸိူင်ႉၼၼ်ၼႆဝႃႈ။ ၽၵ်းတူဢၼ်မႅၼ်ႈမဵဝ်းမၼ်းၼႆႉ မၼ်းလူဝ်ႇလႆႈၽုၺ်ႇၶဝ်ႈၼႃႇ။ မၼ်းမိူၼ်သူပ်းၵူၼ်းၼႆႉ သူပ်းၵူၼ်းၼႆႉ ဢဝ်ၵိၼ်ၶဝ်ႈၵိၼ်ၼမ်ႉ လူဝ်ႇလႆႈသႂ်ႇၶဝ်ႈၵႂႃႇ ယူႇတီႈသူပ်း ႁႂ်ႈလႆႈၵဵဝ်ႉ။ ပေႃးၵဵဝ်ႉၵေႃႈ ဢိုၼ်လူင်းၵႂႃႇတီႈၶေႃး၊ ပေႃးဢိုၼ်လူင်းၵႂႃႇ ၸင်ႇပႆႁွတ်ႈၼႂ်းတွင်ႉ။ မၼ်းပဵၼ်ၸိူင်ႉၼၼ်ၶႃႈ။ ပေႃးဢၼ်တႄႉၼႆႉ လူဝ်ႇလႆႈၽုၺ်ႇၶဝ်ႈ။ ၶေႃႈထီႉ 14 ဢၼ်ပီႈၼွင်ႉၶႄႇႁဵတ်းဝႆႉ သီႇၸူႇဢေႇ ဢမ်ႇၼၼ်ၵေႃႈ ၵူၼ်းတႆးႁဝ်းဝႃႈ ၽီပႂ်ႉႁိူၼ်း၊ ဢၼ်ပိူၼ်ႈႁဵတ်းၽီပႂ်ႉႁိူၼ်းၼႃႇ၊ ၽီႁိူၼ်း ၽီႁိူၼ်း မၼ်းမီးၵူၼ်းလၢတ်ႈၵၼ်ဝႃႈ လိၼ်ၼႆႉ မၼ်းမီးၵူၼ်းယူႇမႃး ပၢၼ်သိုပ်ႇပၢၼ် ပၢၼ်သိုပ်ႇပၢၼ်။ မိူဝ်ႈႁဝ်းဢမ်ႇပႆႇမႃးယူႇၵေႃႈ မီးၵူၼ်းယူႇၶႃႈ၊ မိူဝ်ႈႁဝ်းဢမ်ႇပႆႇၵိူတ်ႇၵေႃႈ မီးၵူၼ်းယူႇဢႃႈ တီႈလိၼ်တီႈၼႆႈၼႆႉ။ ၽႂ်လႂ်ယူႇဢွၼ်တၢင်းႁေလႄႈ ၽႂ်လႂ်လႆႈတၢႆၵႂႃႇ ႁဝ်းၶႃႈဢမ်ႇႁူႉလႆႈၶႃႈ။ ၵွပ်ႈပိူဝ်ႈဝႃႈ မၼ်းၵမ်ႇၽႃႇၼႆႉ ပဵၼ်လၢၼ်ႉလၢၼ်ႉပီ မၼ်းပဵၼ်လိၼ်မိူင်းယူႇဝႆႉၸိူင်ႉၼႆ။ ပေႃးၵူၼ်းတၢႆၵႂႃႇၵေႃႈ ပဵၼ်လိၼ်၊ ၵူၼ်းၵိူတ်ႇမႃးမႂ်ႇၵေႃႈ မႃးႁဵတ်းႁိူၼ်းယူႇ။ ၵွပ်ႈပိူဝ်ႈၼပ်ႉထိုဝ်ဝႃႈ ၶဝ်ၸဝ်ႈၼၼ်ႉပဵၼ်ၽီ ပဵၼ်ၸဝ်ႈတီႈ ပဵၼ်ၽီ ပဵၼ်ၸဝ်ႈတီႈ ယူႇဝႆႉတီႈၼႆႈလႄႈ ႁဵတ်းပၼ်တီႈယူႇၶဝ် ႁဵတ်းႁေႃပၼ်ၶဝ်ၼႃႇ ႁဵတ်းႁေႃပၼ်ၶဝ် ႁဵတ်းၽီ ႁဵတ်းႁေႃၽီ ႁဵတ်းႁေႃၸဝ်ႈတီႈပၼ်ၶဝ်ၼႃႇ။ ဢထိပ်ႉပႄႇမၼ်းမႃးၸိူင်ႉၼႆ။ ဢၼ်ၼႆႉၼႃႇ ၵႂၢမ်းၶႄႇၼႆႉ ပိူၼ်ႈဝႃႈ သီႇၸူႇဢေႇ။ ၵူၺ်းၵႃႈ တႆးႁဝ်းၵေႃႈဝႃႈ ၽီႁိူၼ်း ၽီပႂ်ႉႁေႃ ၽီပႂ်ႉႁိူၼ်း။ ပေႃးႁဝ်းႁဵတ်းပၼ်ၼႆ လူဝ်ႇလႆႈဝၢႆႇၼႃႈဢွၵ်ႇ သိုဝ်ႈၽၵ်းတူၶႃႈၼႃႇ။ လူဝ်ႇလႆႈဝၢႆႇၼႃႈဢွၵ်ႇ သိုဝ်ႈၽၵ်းတူ ယဝ်ႉၵေႃႈ တေလႆႈယူႇပဵင်းပိုၼ်ႉႁိူၼ်းၵူၺ်း တေဢမ်ႇလႆႈၵေႃႇၶိုၼ်ႈလႃးလႃး။ ပေႃးၵေႃႇၶိုၼ်ႈ ၸၼ်ႉမၼ်းသုင်ၶိုၼ်ႈလိူဝ်ပိုၼ်ႉႁိူၼ်းၼႆႉ ၽၢၼ်ၼႃႇ။ ယႃႇပေၵေႃႇၶိုၼ်ႈလႃးလႃး တေလႆႈယူႇၵပ်းလိၼ် ပိုၼ်ႉလိၼ် ပဵင်းပိုၼ်ႉႁိူၼ်းၵူၺ်းၶႃႈၼႃႇ။ ပေႃးသုင်လိူဝ်ႁိူၼ်း ပေႃးသုင်လိူဝ်ႁိူၼ်းၼႆႉ ဢမ်ႇလီလႃးလႃးၶႃႈ။ ဢမ်ႇဝႃႈၽီပႂ်ႉႁိူၼ်းၵေႃႈယဝ်ႉ ဢမ်ႇဝႃႈၽြႃးၵေႃႈယဝ်ႉ ဢမ်ႇဝႃႈၸဝ်ႈရႁၢၼ်းတႃႇၵေႃႈယဝ်ႉ ဢမ်ႇဝႃႈႁၢင်ႈၶုၼ်သိၵျႃး ႁၢင်ႈၶုၼ်ၽီၶုၼ်သၢင်ၵေႃႈယဝ်ႉ သင်ဝႃႈႁဝ်းလႆႈဢဝ်မႃး ပိုင်ႈဢိင်ၵိူဝ်းလီ လႆႈဢဝ်မႃးၵူဝ်းၵႂၢႆႇၼႂ်းႁိူၼ်း ပေႃးၼႆၸိုင် လူဝ်ႇလႆႈဝၢႆႇၼႃႈဢွၵ်ႇတၢင်းၽၵ်းတူ ၵူႈမဵဝ်း ၵူႈမဵဝ်းၼၼ်ႉ မႅၼ်ႈမဵဝ်းမၼ်းၶႃႈ။ ပေႃးပဵၼ်မဵဝ်း ဢဝ်မႃးၵူဝ်းၵႂၢႆႇၶႃႈၼေႃႈ။ ၽြႃးပဵၼ်ၸဝ်ႈၵေႃႈလီ ရႁၢၼ်းတႃႇ ပုၵ်ႉၵူဝ်ႇ ပၸ်ႉၸေႇၵပုတ်ႉထၸဝ်ႈ လၢႆၸဝ်ႈ ၸဝ်ႈၸိူဝ်းၼၼ်ႉၵေႃႈလီ ၶုၼ်သိၵျႃး ၶုၼ်ၽီၶုၼ်သၢင်ၵေႃႈလီ မႅၼ်ႈမဵဝ်းမၼ်းၼႆႉ လူဝ်ႇလႆႈဝၢႆႇဢွၵ်ႇတၢင်းၽၵ်းတူၵူၺ်းၶႃႈၼႃႇ။ ပေႃးႁႂ်ႈမႅၼ်ႈမဵဝ်းမၼ်းၼႃႇ ယႃႇပေဝၢႆႇတၢင်ႇတၢင်းၶႃႈၼႃႇ။ ၼႆႉၵေႃႈႁႂ်ႈႁူႉဝႆႉ။ ၶေႃႈထီႉ 15 သွမ်းတေႃႇလူဝ်ႇတၢင်ႇၵူႈဝၼ်း ၸဝ်ႈတီႈႁေႃၽီၵေႃႈ လူဝ်ႇတၢင်ႇၵူႈဝၼ်း။ ပေႃးဝႃႈႁဝ်းၵူဝ်းၵႂၢႆႇၶဝ် ပေႃးႁဝ်းပိုင်ႈဢိင်ၵိူဝ်းလီၶဝ် ပေႃးၼႆၸိုင် ႁဝ်းၵေႃႈလူဝ်ႇတၢင်ႇသွမ်းတေႃႇၵူႈဝၼ်း။ ပေႃးႁဝ်းဢမ်ႇတၢင်ႇသွမ်းတေႃႇ ဝၼ်းၼိုင်ႈတၢင်ႇ ဝၼ်းၼိုင်ႈႁဝ်းဢမ်ႇတၢင်ႇ ဝၼ်းၼိုင်ႈတူၺ်း ဝၼ်းၼိုင်ႈႁဝ်းဢမ်ႇတူၺ်း ပေႃးၼႆ ၶဝ်ၵေႃႈၸႃႉတေႃႇႁဝ်းၼႃႇ ၶဝ်ၵေႃႈၸႃႉတေႃႇႁဝ်း။ မၼ်းမိူၼ်တူဝ်ႁဝ်းၶႃႈ ႁဝ်းၶႃႈယူႇၼႂ်းႁိူၼ်းၼႆႉ ႁဝ်းၶႃႈလူဝ်ႇလႆႈၵိၼ်ၶဝ်ႈၵူႈဝၼ်း ၵိၼ်ၶဝ်ႈၵူႈဝၼ်း ၵိၼ်ၼမ်ႉၵူႈဝၼ်း ႁဝ်းၶႃႈၸင်ႇၵွႆႈပဵၼ်ၵူၼ်းဢွမ်ႇလွမ်ႈၽွမ်ႉၵၼ် ႁဵတ်းၵၢၼ်ႁဵတ်းငၢၼ်းၼႂ်းႁိူၼ်းၵူႈဝၼ်း။ ပေႃးဝႃႈႁဝ်းယူႇၼႂ်းႁိူၼ်း ႁဝ်းဢမ်ႇလႆႈၵိၼ်ၶဝ်ႈ ႁဝ်းၵေႃႈဢမ်ႇမီးၸႂ်ၶႂ်ႈႁဵတ်းၵၢၼ်ၼႃႇ ႁဝ်းဢမ်ႇမီးၸႂ်ၶႂ်ႈႁဵတ်းၵၢၼ်။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၵေႃႈၵိၼ်ၶဝ်ႈ ၼိုင်ႈဝၼ်းသွင်တႃႇ ၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈ ၵိၼ်ၵူႈဝၼ်း ႁဝ်းၶႃႈၵိၼ်ၶဝ်ႈ။ ဢၼ်ႁဝ်းၵူဝ်းၵႂၢႆႇ ၽြႃးပဵၼ်ၸဝ်ႈ ႁဝ်းၵေႃႈလူဝ်ႇတၢင်ႇသွမ်းတေႃႇ ၼိုင်ႈၼႂ်ၼိုင်ႈပွၵ်ႈ ၵူႈဝၼ်းၵူႈဝၼ်း။ ပေႃးႁဝ်းၵူဝ်းၵႂၢႆႇၽြႃး ႁဝ်းၵေႃႈတၢင်ႇသွမ်းတေႃႇၵူႈဝၼ်း လူဝ်ႇလႆႈတၢင်ႇၵူႈဝၼ်း။ သင်ဝႃႈႁဝ်းမီးႁေႃၽီၼႃႇ ၸဝ်ႈတီႈ ၸဝ်ႈႁေႃၸဝ်ႈႁိူၼ်းၼႆၵေႃႈ ႁဝ်းၵေႃႈလူဝ်ႇတၢင်ႇၵူႈဝၼ်း။ ဢၼ်ၼႆႉ ၼႂ်းၵျၢမ်းလေႃးၵ ၸမ်ဝႆႉၸိူင်ႉၼၼ်။ ၶႂ်ႈႁႂ်ႈပိူၼ်ႈၸွႆႈႁဝ်း ၶႂ်ႈႁႂ်ႈပိူၼ်ႈလူလွမ်လုမ်းလႃး ၸွႆႈႁဝ်းတီႈပိုင်ႈဢိင်ၵိူဝ်းလီၼၼ်ႉ ႁဝ်းၵေႃႈလူဝ်ႇလႆႈတၢင်ႇသွမ်းတေႃႇၵူႈဝၼ်းမိူၼ်ၵၼ်ၶႃႈ။ တၢင်ႇသွမ်းတေႃႇၵေႃႈ ဢမ်ႇယၢပ်ႇသင် မီးၶဝ်ႈသုၵ်းၼိုင်ႈၸေႃႉ ၼမ်ႉဢွႆႈၼိုင်ႈၵွၼ်ႈၵေႃႈလႆႈ၊ ဢမ်ႇၼၼ်ၵေႃႈ ၶဝ်ႈသုၵ်းၼိုင်ႈၸေႃႉ ၵိူဝ်သိၵ်ႈယႃးၼိုင်ႈၸေႃႉၵေႃႈလႆႈ၊ မၢၵ်ႇမႆႉၼိုင်ႈသိၵ်ႈၵေႃႈလႆႈ၊ ဢမ်ႇပေႉလူဝ်ႇတၢင်ႇတၢင်ႇမဵဝ်းၼႃႇ၊ ဢမ်ႇလူဝ်ႇတၢင်ႇၼမ်လူင်လၢင်။ မၼ်းၵေႃႈပဵၼ်ၶိူင်ႈယိုၼ်းယၼ်ဝႃႈ ႁဝ်းၶႃႈၼပ်ႉထိုဝ်ၶဝ်ၸဝ်ႈလႄႈ ဢမ်ႇလိုမ်းၵုင်ႇၵျေးၸူးၶဝ်ၸဝ်ႈ လႄႈ တၢင်ႇၼပ်ႉထိုဝ်ၶဝ်ၸဝ်ႈၼၼ်ႉၵူၺ်းၼႃႇ။ မီးၼမ်ႉၼိုင်ႈၵွၵ်း ၶဝ်ႈၼိုင်ႈၸေႃႉ ၼမ်ႉဢွႆႈၼိုင်ႈၵွၼ်ႈၵေႃႈလႆႈ၊ ၵိူဝ်သိၵ်ႈယႃးၼိုင်ႈၸေႃႉၵေႃႈလႆႈ၊ မၢၵ်ႇမႆႉၼိုင်ႈသိၵ်ႈၵေႃႈလႆႈၼႃႇ။ ၶၢဝ်းယၢမ်းဢၼ်ႁဝ်းၶႃႈတေလႅၵ်ႈတီႈၼွၼ်းႁဝ်းၶႃႈၼႆႉၼႃႇ၊ ၶၢဝ်းယၢမ်းႁဝ်းၶႃႈတေလႅၵ်ႈတီႈၼွၼ်းႁဝ်းၶႃႈ ႁဝ်းၶႃႈတေလႅၵ်ႈတီႈၼွၼ်းႁဝ်း ၵူႇတီႈၼွၼ်းႁဝ်း။ ပေႃးႁဝ်းဝႃႈ တီႈၼွၼ်းႁဝ်းၼႆႉ ႁဝ်းၶႂ်ႈၼွၼ်းႁႂ်ႈၵႂႃႇၸိူင်ႉၼႆၸိူင်ႉၼႆၼႆႉ ၵၢင်ၼႂ်ၸဝ်ႉ 5 မူင်းထိုင် 6 မူင်းၶႃႈဝႃႈ ပဵၼ်ယၢမ်းဢၼ်လီလိူဝ်ပိူၼ်ႈ ပဵၼ်ယၢမ်းဢၼ်လီလိူဝ်ပိူၼ်ႈ။ ပေႃးဝႃႈႁဝ်းၶႃႈ မိူၼ်ၸိူင်ႉဝႃႈ ႁူဝ်ၼွၼ်းၼႆႉ ၵႂႃႇတၢင်းၼႆႉၼႆႉ ယဝ်ႉဢမ်ႇပႆႇထုၵ်ႇယဝ်ႉ ယဝ်ႉဢမ်ႇထုၵ်ႇယဝ်ႉၼႆ ႁဝ်း ၼႂ်းၸႂ်ႁဝ်းတိုၵ်ႉထၢင်ႇ ႁဵတ်းၸိူင်ႉၼႆ တေၶႅမ်ႉယဝ်ႉၼႆ ဝႃႈႁဝ်းၶႂ်ႈလႅၵ်ႈၶၢဝ်းယၢမ်းလီ ဢၼ်လီလိူဝ်ပိူၼ်ႈ လႅၵ်ႈၶၢဝ်းယၢမ်း 5 မူင်း 6 မူင်း ဝႃႈႁဝ်းၶႂ်ႈဝႃႈ လႅၵ်ႈႁေ ပိၼ်ႇႁေ ၶၢႆႉႁေ လႅၵ်ႈဢဝ်ၵေႃႈ ၶိုၼ်းၼွၼ်းၶိုၼ်းၵေႃႈလႆႈလူး ၸိူင်ႉၼၼ်ၼႃႇ ၶိင်ႇလီ။ ၶေႃႈထီႉ 17 ၶေႃႈထီႉ 17 ၼႆႉ မီးသြႃႇဝုၼ်ႇလူင်ၵေႃႉၼိုင်ႈၼႆဝႃႈ ၼႂ်းၵျၢမ်းလေႃးၵတႅမ်ႈဝႆႉဝႃႈ သြႃႇဝုၼ်ႇလူင်ၼႆႉ ပဵၼ်တွၵ်ႇတႃႇ သြႃႇဝုၼ်ႇလူင် ပဵၼ်သြႃႇဝုၼ်ႇလူင် ယူတ်းယႃၵူၼ်း ၼပ်ႉၵေႃႉမၼ်းဢမ်ႇလႆႈ ႁၢႆၵႂႃႇတင်းၼမ် ပဵၼ်သြႃႇဝုၼ်ႇလီ လႄႈ သြႃႇဝုၼ်ႇမီးပိင်ႇၺႃႇ တၢင်းႁူႉတၢင်းမေႃ ပဵၼ်သြႃႇဝုၼ်ႇလူင် ပဵၼ်သြႃႇဝုၼ်ႇလူင်ၵေႃႉၼိုင်ႈ။ ၵူၺ်းၵႃႈ သြႃႇဝုၼ်ႇၵေႃႉၼႆႉ သမ်ႉပဵၼ်တွင်ႉၸဵပ်း သမ်ႉပဵၼ်တွင်ႉၸဵပ်း တွင်ႉသတ်ႉ တွင်ႉယိုင်ႈ ဢမ်ႇႁၢႆသေပွၵ်ႈ ၼႃႇ ဢမ်ႇႁၢႆသေပွၵ်ႈ။ ၵႂၢမ်းၶေႃႈၼႆႉၵေႃႈ မၼ်းတေၵႂႃႇမႅၼ်ႈ ဢၼ်ၵႂၢမ်းတႆးႁဝ်းဝႃႈ ၵၢႆးပုင်ႇၼႃးၵေႃႈႁၢႆ ၵၢႆးပုင်ႇၼႃးၵေႃႈႁၢႆ မၢၵ်ႇၸႃႇတိၽူဝ်ႇမွတ်ႇ ဢၼ်ဝႃႈၼၼ်ႉယူႇၼႃႇ။ ၵမ်းၼႆႉ ၼႂ်းပိုၼ်းလေႃးၵဝႃႈ တႅမ်ႈဝႆႉဝႃႈ သြႃႇဝုၼ်ႇ တွၵ်ႇတႃႇၵေႃႉၼိုင်ႈ ပဵၼ်တွင်ႉၸဵပ်း တွင်ႉသတ်ႉ တွင်ႉၵပ်ႉ တွင်ႉယိုင်ႈ ဢမ်ႇႁူႉႁၢႆ လႄႈ သြႃႇဝုၼ်ႇ လႆႈၵႂႃႇၸူး သြႃႇၵျၢမ်းလေႃးၵ ၵေႃႉၼိုင်ႈသေ လၢတ်ႈဝႃႈ ၵဝ်ၶႃႈပဵၼ်သြႃႇဝုၼ်ႇလူင် ၵဝ်ၶႃႈပဵၼ်သြႃႇဝုၼ်ႇလူင်ၵေႃႉၼိုင်ႈဢေႃႈ။ ၵဝ်ၶႃႈႁဵတ်းၵၢၼ်လီတႃႇသေႇ တူဝ်ၶႃႈၵေႃႈ ၸုၼ်ႉလူႇပၼ်ၵူၼ်းတင်းၼမ် ယူတ်းယႃၵူၼ်း ဢမ်ႇလိူၵ်ႈၼႃႈလဵၵ်ႉၼႃႈယႂ်ႇ ယူတ်းယႃၵူၼ်းပဵၼ် ႁၢႆၵႂႃႇၵေႃႈ ၼမ်ၼႅၼ်ႈ ၼပ်ႉၵေႃႉမၼ်းပေႃးဢမ်ႇလႆႈ။ ႁဵတ်းသင်ၶႃႈပဵၼ်ယေႃးၵႃႇ ဢမ်ႇႁၢႆသေပွၵ်ႈလႃႇ။ မၼ်းၵႂႃႇထၢမ်သြႃႇလေႃးၵ။ သြႃႇလေႃးၵ ထၢမ်မၼ်းဝႃႈ သြႃႇဝုၼ်ႇႁဝ်း ၼွၼ်းတီႈလႂ်ၶႃႈ။ ၼွၼ်းတီႈႁိူၼ်းဢေႃႈ ၼွၼ်းတီႈႁိူၼ်းဢေႃႈ။ ပၼ်ၶႃႈမိူဝ်းတူၺ်းတီႈၼွၼ်းသြႃႇဝုၼ်ႇ ၸွင်ႇလႆႈႁႃႉ။ သြႃႇဝုၼ်ႇၵေႃႈဝႃႈ လႆႈဢေႃႈ မိူဝ်းတူၺ်းတီႈၼွၼ်းၵူၺ်း မိူဝ်းၸွမ်းသြႃႇဝုၼ်ႇၵမ်းလဵဝ် မိူဝ်းတူၺ်းပၼ်လူး။ မၼ်းပႃးၵွပ်ႈသင်လႄႈ ႁဝ်းပဵၼ်ယေႃးၵႃႇ ယႃဢမ်ႇႁၢႆပွၵ်ႈလႃႇ။ ၵမ်းၼၼ်ႉ သြႃႇလေႃးၵၼႆႉၵေႃႈ မိူဝ်းၸွမ်းသြႃႇဝုၼ်ႇလူင် မိူဝ်းႁွတ်ႈႁိူၼ်း။ ပေႃးမိူဝ်းႁၼ်တီႈၼွၼ်းသြႃႇဝုၼ်ႇလူင်ၼၼ်ႉၸိုင် သြႃႇဝုၼ်ႇလူင်ၼၼ်ႉ ၼွၼ်းသႂ်ႇသိုဝ်ႈႁူးၽၵ်းတူလီလီ ၼႆၶႃႈဝႃႈၼႃႇ။ ၼွၼ်းသႂ်ႇသိုဝ်ႈႁူးၽၵ်းတူလီလီ။ ၵမ်းၼႆႉ သြႃႇလေႃးၵၵေႃႈ ၸင်ႇဝႃႈ သြႃႇဝုၼ်ႇႁဝ်း ၼွၼ်းဢမ်ႇမႅၼ်ႈမဵဝ်းမၼ်းၶႃႈဢေႃႈ။ ပေႃးဝႃႈၼွၼ်းၼႂ်းႁူးၽၵ်းတူၼႆႉ မၼ်းပဵၼ်သဵၼ်ႈတၢင်းၽီပႆၶႃႈ ပဵၼ်သဵၼ်ႈတၢင်းၽီၽၢၼ်ႇ။ ပေႃးၽႂ်ၼွၼ်းၼႂ်းႁူးၽၵ်းတူၼႆႉ ပဵၼ်ယေႃးၵႃႇတိၵ်းတိၵ်းၶႃႈဢေႃႈ ဝႃႈၼၼ်။ ၵမ်းၼႆႉ ၶႃသွင်ၵေႃႉၵေႃႈ ၸူးၸွႆႈၵၼ်ၶၢႆႉတီႈၼွၼ်းသြႃႇဝုၼ်ႇ ႁႂ်ႈမၼ်းမႅၼ်ႈ ဢၼ်တီႈသင်ႇထုၵ်ႇသင်ႇတေႃႇႁေ ႁေၵေႃႈ သြႃႇလေႃးၵၵေႃႈ ဢိူဝ်ႈ ၶႃႈႁဝ်းမႃးၶၢႆႉပၼ်ၵူႈတီႈၼွၼ်းသြႃႇဝုၼ်ႇယဝ်ႉ။ သြႃႇႁဝ်း ၵၢင်ၽႃႈၵၢင်ယုင်းၶႅမ်ႉၶႅမ်ႉ ယုင်းတေဢမ်ႇလႆႈၶူပ်း ယဝ်ႉၵေႃႈၼွၼ်းၼႃႇ ၵမ်းၼႆႉတႄႉ ဢမ်ႇၵိၼ်ယႃၵေႃႈႁၢႆဢႃႈ။ ႁဵတ်းၼၼ်ႁေလႄႈ ဢမ်ႇႁိုင်ဢမ်ႇၼၢၼ်း ယေႃးၵႃႇတွင်ႉသပ်း ယေႃးၵႃႇတွင်ႉသတ်း တွင်ႉယိုင်ႈ တွင်ႉၸဵပ်း တွင်ႉၵႅၼ်ႇ သြႃႇဝုၼ်ႇၵေႃႈ လႆႈႁၢႆၵႂႃႇ။ ၼႆႉၵေႃႈ ၼႂ်းၵျၢမ်းလေႃးၵ တႅမ်ႈဝႆႉၸိူင်ႉၼႆၶႃႈ။ သြႃႇဝုၼ်ႇၵေႃႈ လႆႈပိုင်ႈၵျၢမ်းလေႃးၵ၊ သြႃႇလေႃးၵၵေႃႈ လႆႈပိုင်ႈသြႃႇဝုၼ်ႇၶႃႈ။ မၼ်းမဵဝ်းဢိင်ပိုင်ႈၵၼ်ၶႃႈ။ ဢၼ်ႁဝ်းၶႃႈႁူႉ သူၸဝ်ႈၵေႃႈဢမ်ႇႁူႉ၊ ဢၼ်သူၸဝ်ႈႁူႉ ႁဝ်းၶႃႈၵေႃႈဢမ်ႇႁူႉ။ ၵူၼ်းႁဝ်းၼႆႉ ႁူႉၵူႈမဵဝ်း မၼ်းဢမ်ႇမီးၽႂ်၊ မေႃၵူႈမဵဝ်း မၼ်းၵေႃႈဢမ်ႇမီးၽႂ်ၼႃႇ။ ပေႃးၽႂ်ဝႃႈႁူႉၵူႈမဵဝ်းၼႆ ပဵၼ်ၵူၼ်းယွင်ႇ၊ မၼ်းဢမ်ႇမီးၽႂ်ႁူႉလႆႈ ႁူႉၵူႈမဵဝ်းၼႃႇ။ ပေႃးၵူၼ်းၵေႃႈတႄႉ ပေႃးပဵၼ်ၽြႃးပဵၼ်ၸဝ်ႈတႄႉ ႁူႉၵူႈမဵဝ်းၼႃႇ။ ပေႃးပဵၼ်ဢၼ်ထွတ်ႈဢၼ်မျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈတႄႉ ႁူႉၵူႈမဵဝ်း။ ပေႃးပဵၼ်ၵူၼ်းယူဝ်းယူဝ်း မိူၼ်ၶႃႈတႄႉ ဢမ်ႇႁူႉလႆႈၼႃႇ။ မၢင်မဵဝ်းႁဝ်းၶႃႈၵေႃႈဢမ်ႇႁူႉ၊ ဢၼ်ႁဝ်းပႆႇႁူႉ မီးထႅင်ႈတင်းၼမ်။ ၸိူင်ႉၼၼ်လႄႈ သြႃႇဝုၼ်ႇၵေႃႈ မၼ်းႁူႉလွင်ႈဢီႈယႃႇၵူၺ်းၼႃႇ၊ မၼ်းဢမ်ႇႁူႉလွင်ႈလေႃးၵၼႃႇ။ ႁဝ်းၶႃႈသြႃႇလေႃးၵ မၼ်းၵေႃႈႁူႉလွင်ႈလေႃးၵၵူၺ်း၊ ႁဝ်းၶႃႈဢမ်ႇၵႂႃႇႁူႉလွင်ႈဢီႈယႃႇသြႃႇဝုၼ်ႇလႆႈၼႃႇ။ ပဵၼ်ၸိူင်ႉၼၼ်ၶႃႈ။ ပေႃးပဵၼ်သြႃႇဝုၼ်ႇ ယႃၶဵဝ်ႈၸဵပ်း ယႃၶဵဝ်ႈမႅင်း သမ်ႉၸႂ်ႉၵႂႃႇၽႃႇတတ်း မၼ်းၵေႃႈဢမ်ႇမေႃ။ ပေႃးပဵၼ်သြႃႇဝုၼ်ႇၽၢႆႇၽႃႇ ၸႂ်ႉၵႂႃႇယႃၼၢဝ် ပဵၼ်ၶႆႈပဵၼ်ၼၢဝ် မၼ်းၵေႃႈဢမ်ႇမေႃ။ ပိူၼ်ႈဝႃႈ သြႃႇဝုၼ်ႇၽၢႆႇလႂ်ၽၢႆႇၼၼ်ႉ သြႃႇဝုၼ်ႇတၢင်းလႂ်တၢင်းၼၼ်ႉ၊ ပိူၼ်ႈဝႃႈႁႂ်ႈမႅၼ်ႈတၢင်းလႂ်တၢင်းၼၼ်ႉ။ သြႃႇဝုၼ်ႇၽၢႆႇလုပ်ႇၵေႃႈ လုပ်ႇလၢႆလၢႆ၊ သြႃႇဝုၼ်ႇၽၢႆႇတႃ ၽၢႆႇႁူ ၽၢႆႇတႃႁူၶေႃးၵေႃႈ တႃႁူၶေႃးလၢႆလၢႆ။ သြႃႇဝုၼ်ႇၽၢႆႇယႃ ၵူၼ်းပဵၼ်ၵူၼ်းၼၢဝ်ၵေႃႈ ၽၢႆႇပဵၼ်ၶႆႈပဵၼ်ၼၢဝ်လၢႆလၢႆၼႃႇ၊ မၼ်းပဵၼ်ၽၢႆႇလႂ်ၽၢႆႇၼၼ်ႉၶႃႈ။ သြႃႇလေႃးၵၼႆႉၵေႃႈ တူၺ်းၼႂ်းလေႃးၵ၊ လေႃးၵၼႆႉ မၼ်းမိူၼ်ၸိူင်ႉႁဝ်းၶႃႈလၢတ်ႈၼႄသူၸဝ်ႈ။ ၼႂ်းမိူင်းလေႃးၵၼႆႉ မီးသွင်ၵူႈမဵဝ်းၶႃႈ။ မီးၵူၼ်းၸၢႆး မီးၵူၼ်းယိင်း မီးၵူၼ်းၸၢႆး မီးၵူၼ်းယိင်း မီးၵၢင်ဝၼ်း မီးၵၢင်ၶိုၼ်း မၼ်းမီးသွင်ၶႃႈ။ မၼ်းၵိူတ်ႇမႃးပဵၼ်သွင် ပဵၼ်သွင် မီးလွင်ႈ မီးတၢင်း မီးႁဵတ်ႇ မီးၽူၼ် မီးဢပျတ်ႈ မီးဢၵျူဝ်း ၼႃႇ။ ၼႂ်းလေႃးၵႃႉၼႆႉ မၼ်းမီးဝႆႉသွင် မၼ်းပဵၼ်သွင် ပဵၼ်သွင်ၶႃႈ။ မီးၵူၼ်းယိင်း မီးၵူၼ်းၸၢႆး မီးၵၢင်ဝၼ်း မီးၵၢင်ၶိုၼ်း ၼႃႇ။ ၵၢင်ဝၼ်းပဵၼ်သီၶၢဝ် ၵၢင်ၶိုၼ်းပဵၼ်သီလမ်။ ၵူၼ်းယိင်းၵူၼ်းၸၢႆး မိူၼ်ၵၢင်ဝၼ်းၵၢင်ၶိုၼ်း။ ၼႂ်းႁိူၼ်းပဵၼ်သီလမ် ၼွၵ်ႈႁိူၼ်းပဵၼ်သီၶၢဝ်။ ဢီႈသင်ၵေႃႈ မၼ်းမီးသွင် ပဵၼ်သွင် ပဵၼ်သွင် ၸိူင်ႉၼႆၶႃႈ ၼႂ်းလေႃးၵႃႉၼႆႉ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵျၢမ်းလေႃးၵႃႉၵေႃႈ လူဝ်ႇႁူႉ ႁႂ်ႈယူႇႁႂ်ႈမႅၼ်ႈၸွမ်းလေႃးၵႃႉ ပုၼ်ႈတႃႇတေလႆႈ ယူႇလီၵိၼ်ဝၢၼ် မိူၼ်ၼင်ႇသြႃႇဝုၼ်ႇ ပဵၼ်တွင်ႉၵႂ်ႈ တွင်ႉၸဵပ်း တွင်ႉၵႅၼ်ႇ ၵေႃႈလႆႈမႃးပိုင်ႈသြႃႇလေႃးၵႃႉ မိူဝ်းတူၺ်းပၼ်တီႈၼွၼ်းမၼ်းၼၼ်ႉၶႃႈၼႃႇ။ ၼႆၶႃႈ သၢၵ်ႈသေႇလၵ်းထၢၼ်မၼ်းၶႃႈၼေႃႈ။ ၵမ်းၼႆႉသမ်ႉ ၵူၼ်းပဵၼ်သြႃႇ ၽႂ်လႂ်ၶႂ်ႈပဵၼ်သြႃႇ။ ၵူၼ်းပဵၼ်သြႃႇၼႆႉ လမ်ႇလွင်ႈ ထီႉၼိုင်ႈ တေလႆႈမီးၸႂ်တြႃး တေလႆႈမီးၶုၼထမ်း တေလႆႈမီးၸႂ်တြႃးၽဵင်ႇပဵင်း ၸႂ်ၽႃႇၵၢင်ဝၢင်းၶိုင်ႈ မေးႁၵ်ႉၽွမ်ႉၸွႆႈ မေး လူဝ်ႇလႆႈမေးတူဝ်မေးၸႂ်ႁႂ်ႈလီ မေးဢၵျၢင်ႉတၢင်းယၢမ်ႈႁႂ်ႈလီ မေးတၢင်းႁဵတ်းတၢင်းသၢင်ႈႁႂ်ႈလီ မေးတူဝ်မေးၸႂ် မေးႁၵ်ႉ လူဝ်ႇလႆႈႁၵ်ႉၵူႈၵေႃႉ ၵႃႈပဵၼ်တူဝ်သတ်းတတ်းမႅင်း ဝႃႈၵူၼ်းယိင်းၵူၼ်းၸၢႆး ႁၵ်ႉၵူႈၵေႃႉ မေးႁၵ်ႉ ၽွမ်ႉတီႈတႃႇၸွႆႈလိူဝ်ပိူၼ်ႈ ၼႃႇ ၽွမ်ႉတႃႇၸွႆႈလိူဝ်ပိူၼ်ႈ ဢၼ်ႁဝ်းႁူႉ ဢၼ်ႁဝ်းပဵၼ်လႆႈ ဢၼ်ႁဝ်းႁဵတ်းလႆႈ မေးႁၵ်ႉၽွမ်ႉၸွႆႈ ၽွမ်ႉပိူၼ်ႈ ၸွႆႈပိူၼ်ႈ ႁႂ်ႈလႆႈ မေးႁၵ်ႉၽွမ်ႉၸွႆႈ ၼႃႇ။ ၸႂ်ၽႃႇၵၢင်ဝၢင်းၶိုင်ႈ ဢၼ်ဝႃႈၼၼ်ႉ ၸႂ်ၽဵင်ႇပဵင်း တြႃးၽဵင်ႇပဵင်း ၼႃႇ။ ၼႆႉလူဝ်ႇလႆႈမီး ထမ်းတြႃးၼႂ်းၸႂ် တႃႇသေႇ။ ၼႂ်းမိူင်းၶႄႇ ဢၼ်မိူဝ်ႈၵူႈပွၵ်ႈ ၼႂ်းမိူင်းၶႄႇၼႆႉ မီးၶုၼ်ႁေႃၶမ်း ၸိၼ်းသီးႁွင်ႇတႄႉ ၼႃႇ ၸိၼ်းသီးႁွင်ႇတႄႉ။ ၵွပ်ႈပိူဝ်ႈမိူဝ်ႈပၢၼ်ၸိၼ်းသီးႁွင်ႇတႄႉၼႆႉ ပိူၼ်ႈ ၶုၼ်ႁေႃၶမ်းၼႆႉ ၶဝ်ၶႂ်ႈၵိၼ်ဢီႈယႃ ဢၼ်ဢမ်ႇထဝ်ႈဢမ်ႇတၢႆၼႆၶႃႈ။ ၸိၼ်းသီးႁွင်ႇတႄႉၼႆႉ ၶႂ်ႈၵိၼ်ဢီႈယႃ ဢမ်ႇထဝ်ႈဢမ်ႇတၢႆ။ မိူဝ်ႈလဵဝ်ၼႆႉ ယႃႈဢၼ်ၶုၼ်ႁေႃၶမ်းၶဝ်ႁႃႁႂ်ႈလႄႈ ၵူၼ်းၵႂႃႇလႆႈမႃးပၼ်ၶုၼ်ႁေႃၶမ်းၵိၼ်ၼႆႉ ၵိုတ်းဝႆႉၼမ်ၼႃႇ။ မိူၼ်တင်းၼင်ႇ ဢၼ်လုင်းသြႃႇၶၢႆယူႇ ႁဵပ်းမိုၼ်ႇပီၼႆၵေႃႈမီး၊ ယႃႈမိုၼ်ႇပီၼႆၵေႃႈမီး။ ၼႂ်းမိူင်းတႆးႁဝ်းၼႆႉ မီးၵူႈတီႈ၊ ၵူၺ်းၵႃႈ တႆးႁဝ်းတေဢမ်ႇမေႃၵိၼ်ၵူၺ်း။ လုင်းသြႃႇပဵၼ်ၵူၼ်းမိူင်းတႆးၶႃႈ လုင်းသြႃႇ။ မိူဝ်ႈၵူၼ်းယူႇၼႂ်းမိူင်းတႆးႁဝ်းၵေႃႈ ယၢမ်ႈႁၼ်ဢေႃႈ တႄႇႁဝ်းဢမ်ႇဢဝ်ၵိၼ်ၼႆပွၵ်ႈ။ မၼ်းပဵၼ်ႁဵပ်းၶႅင်ၶႅင် မီးတိၼ်သုင်သုင်ႁေၵေႃႈ ဝွၵ်းဝွၵ်းႁႂ်ႈၼႆ ပိူၼ်ႈႁွင်ႉဝႃႈႁဵပ်းဝွၵ်းၼႃႇ။ ပေႃးလုၵ်ႈဢွၼ်ႇယဵဝ်ႈသႂ်ႇၽႃႈ ဢဝ်ၵႂႃႇတွႆႇႁႂ်ႈၼႆဝႃႈ ယဵဝ်ႈသႂ်ႇၽႃႈ။ ၵူၼ်းမိူင်းႁဝ်းဢမ်ႇၵိၼ်ၵၼ် တႄႇဝႃႈ မႃးမိူင်းၼႆႉလႄႈ ပိူၼ်ႈၵိၼ်ၵၼ် ပဵၼ်ဝႃႈ ႁဵပ်းမိုၼ်ႇပီၼႆဝႃႈ။ လုင်းသြႃႇၵေႃႈ ၵႂႃႇသိုဝ်ႉမႃးၵိၼ်ၼႃႇ၊ ၵႂႃႇသိုဝ်ႉမႃးၵိၼ် မႃးၶိုၵ်ႉၵိၼ်။ ၼႆၵေႃႈ ဢၼ်ပိူၼ်ႈဝႃႈ ၸိၼ်းသီးႁွင်ႇတႄႉၶဝ် ယၢမ်ႈႁႃၵိၼ် လႄႈ သူၼ်းၽဝ်ႇ ၸိူဝ်ႉၶိူဝ်း ဢၼ်မီးၼႂ်းမိူင်းၶႄႇ ဢဝ်မႃးလူႇၶုၼ်ႁေႃၶမ်းဝႃႈ ပေႃးၵိၼ်ႁဵပ်းၼႆႉ ဢႃႇယုယၢဝ်းၼႆၵေႃႈ ပိူၼ်ႈၵေႃႈၵိၼ်ၵၼ်မႃးတေႃႇလဵဝ်ၼႃႇ။ ၵမ်းၼႆႉသမ်ႉ ဝႂ်မႆႉဢၼ်ၶိုၵ်ႉၵိၼ် ဢသၢၵ်ႈယၢဝ်း ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ ယႃမိုၼ်ႇပီၼႃႇ၊ ယႃမိုၼ်ႇပီ။ ၼႂ်းမိူင်းထႆးၼႆႉ ၵမ်ႈၼမ် မိူဝ်ႈလဵဝ်ၼႆႉ ပိူၼ်ႈၶိုၵ်ႉၶၢႆ ပိူၼ်ႈႁဵတ်းၶူတ်ႇ ႁဵတ်းၶူတ်ႇၶၢႆ။ ၵႂၢမ်းထႆးဝႃႈ ဝႂ်ယႃႈၼၢင်းၼႆၶႃႈဝႃႈ၊ ဝႂ်ယႃႈၼၢင်းၼႆၶႃႈ။ ဢၼ်ၼႆႉၵေႃႈ ပိူၼ်ႈၼႂ်းလိၵ်ႈၶႄႇတႅမ်ႈဝႃႈ ပဵၼ်ယႃမိုၼ်ႇပီမိူၼ်ၵၼ်၊ ယႃမိုၼ်ႇပီ ဢသၢၵ်ႈယၢဝ်း။ ယႃဢသၢၵ်ႈယၢဝ်းထႅင်ႈသမ်ႉ ၼဵင်ႈႁဝ်းၶႃႈၼႆႉ ၼဵင်ႈဢၼ်ႁဝ်းၵိၼ်ၼႆႉ ၼဵင်ႈၶူမ်ၼႆႉၼႃႇ ၼဵင်ႈၶဵဝ်ၼႆႉ ၼဵင်ႈဢၼ်ႁဝ်းၵိၼ်ၼမ်ႉၼဵင်ႈၼႆႉ ၵူၺ်းၵႃႈ ၶဝ်ဢဝ်မႃးမွင်ၼႃႇ ၶဝ်မႃးမွင် ၶဝ်မႃးမွင်သႂ်ႇ ႁဵတ်းပဵၼ်ဢၼ်ၼမ်ႉၼဵင်ႈမွင်ဢႃႉ။ မွင်ၼႆႉ တေလႆႈမွင် 1 လိူၼ်ပၢႆဝၼ်းၼိုင်ႈၼႃႇ 31 ဝၼ်း ၸင်ႇၵွႆႈၵိၼ်လႆႈၼႃႇ။ ဢၼ်ၼႆႉၵေႃႈ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းၶၢႆဢႃႉ။ လုင်းသြႃႇၵေႃႈ ဢဝ်မႃးၶၢႆယူႇ ပေႃးဝႃႈ ၽႂ်ၶႂ်ႈၵိၼ်ၵေႃႈ သင်ႇမႃး။ ၼမ်ႉၼဵင်ႈ မွင် 31 ဝၼ်း ယဝ်ႉၵေႃႈ ပေႃးၵိၼ်ယဝ်ႉၵေႃႈ ပဵၼ်ယႃႈဢသၢၵ်ႈယၢဝ်းၶႃႈ။ ၶဝ်ႁွင်ႉဝႃႈ ၶွမ်ႇပူႇသႃႇ ၼႃႈၶႃႈ။ ၶွမ်ႇပူႇသႃႇ ၼႃႈ ၶွမ်ႇပူႇသႃႇ။ ပေႃးၽႂ်ၶႂ်ႈၵိၼ်ႁင်းၵူၺ်း ၶႂ်ႈသိုဝ်ႉႁင်းၵူၺ်းၵေႃႈ တႅမ်ႈပဵၼ်လိၵ်ႈထႆး ၶဝ်ႈၵႂႃႇၼႂ်းယူႇထုပ်ႉ သိုဝ်ႉၵိၼ်ၶႃႈ။ ပဵၼ်ဢီႈယႃ လီတႄႉတႄႉၶႃႈ ၼႃႈ။ မၼ်းႁဵတ်းႁႂ်ႈၼႂ်းတူဝ်ၶိင်းႁဝ်းၶႃႈၼႆႉ လီၵူႈမဵဝ်း ၼႃႈ။ မၼ်းၵႃႈၶႃႈ ၼမ်ႉၼဵင်ႈၵူၺ်းၶႃႈလူး။ ၵႃႈ ၽိတ်းၵေႃႈဢမ်ႇၽိတ်းသင် ၵိၼ်တႅၼ်းၼမ်ႉဢတ်းလူမ်းလႆႈၵူႈမဵဝ်းၶႃႈ။ ပေႃးႁဝ်းဢမ်ႇၶႂ်ႈၵိၼ်ၼမ်ႉဢတ်းလူမ်း ၼမ်ႉဢတ်းလူမ်းၼႆႉ မၼ်းမီးၵိူဝ်သိၵျႃး ႁဝ်းၵေႃႈမႃးသိုဝ်ႉၵိၼ် ၶွမ်ႇပူႇသႃႇ ၼႃႈၶႃႈ။ တႅမ်ႈၸိူင်ႉၼၼ်ၶႃႈၼႃႈ ၶွမ်ႇပူႇသႃႇ ၼႆႉၼႃႈ တႅမ်ႈၸိူင်ႉၼၼ်ၼႃႈ သင်ႇၵိၼ်ၶႃႈလႃႈ။ ပေႃးသူၸဝ်ႈယူႇၼႂ်းမိူင်းထႆးၵေႃႈ သင်ႇၵိၼ်ၵေႃႉလဵဝ်၊ ပေႃးဝႃႈယူႇတၢင်ႇတီႈ ဢမ်ႇၸၢင်ႈသင်ႇ ဢမ်ႇႁူႉတီႈသင်ႇၵေႃႈ မႃးသိုဝ်ႉတီႈၶႃႈ ၶႃႈၵေႃႈဢဝ်မႃးၶၢႆ သင်ႇပၼ်လႆႈယူႇ။ ၶွမ်ႇၼႆႉတႅမ်ႈ ၶေႃၶႂၢႆး မေႃမႃႉ ၵၼ်ႇတေႃးၶႃႈ ၶေႃၶႂၢႆး ဢေႃဢၢင်ႇ မေႃမႃႉ ၼႃႈ ၶွမ်ႇၼႃႈ။ ပူႇၼႆႉၵေႃႈ ပေႃပႃ သရႃႇဢူး ၶွမ်ႇပူႇ။ သႃႇၼႆႉၵေႃႈ သေႃးသၢင်ႉ သရႃႇဢႃး မၼ်းပဵၼ်ၼဵင်ႈၼၼ်ႉၶႃႈၼႃႈ ပဵၼ်ၼမ်ႉၼဵင်ႈၼၼ်ႉ။ ၵႂၢမ်းတႆးၵေႃႈ ၼမ်ႉၼဵင်ႈၼၼ်ႉၼႃႈ ၼႃႈ သႃႇၵေႃႈ ၼမ်ႉၼဵင်ႈၼၼ်ႉၼႃႈ။ ဢၼ်ၼႆႉၵေႃႈ ၵိၼ်ယဝ်ႉပဵၼ်ဢီႈယႃလီၼႃႈ။ ဢၼ်ၼႆႉၼႆႉ လွင်ႈဢၼ်ၶႃႈဢဝ်မႃးလၢတ်ႈၼႆႉ ၵျၢမ်းလေႃးၵၼႆႉ မၼ်းႁိူဝ်ႈႁိူင်းမႃးမိူဝ်ႈပၢၼ် ၶုၼ်ႁေႃၶမ်းၶႄႇ ၶုၼ်ႁေႃၶမ်းၶႄႇ ၸိၼ်းသီႇႁွင်ႇတႄႉ။ ၵွပ်ႈဝႃႈ ၸိၼ်းသီႇႁွင်ႇတႄႉၼႆႉ မၼ်းၶိုၼ်ႈယႂ်ႇႁိူဝ်ႈႁိူင်းသေလႄႈ မၼ်းသမ်ႉတိုၵ်းပေႉၸူၼ်ၽဝ်ႇ။ ပေႃးမၼ်းတိုၵ်းပေႉၸူၼ်ၽဝ်ႇယဝ်ႉၼႆ မၼ်းၸင်ႇပရၵၢတ်ႇဝႃႈ ၽႂ်လႂ်မေႃႁႃ ဢီႈယႃဢသၢၵ်ႈယၢဝ်း ယႃဢႃႇယုဝတ်ႉထၼ ယႃဢမ်ႇတၢႆၸိူဝ်းၼႆႉ ႁႃမႃး ႁႃမႃးပၼ်ၶုၼ်ႁေႃၶမ်းႁဝ်းၵိၼ် ၼႆၼၼ်ႉၼႃႇ။ ပိူၼ်ႈၵေႃႈၽွမ်ႉၵၼ် ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇႁႃ ၶၢမ်ႈၼမ်ႉၶၢမ်ႈလွႆၵႂႃႇႁႃ ၸင်ႇဝႃႈမီးမႃးဢီႈယႃလီ လႄႈ လႆႈႁူႉၸၵ်းဝႆႉ ၸွမ်းသိုပ်ႇပိုၼ်းၵျၢမ်းလေႃးၵ တင်ႈတႄႇၼၼ်ႉမႃး။ ပေႃးဝႃႈၵျၢမ်းပိုၼ်းလေႃးၵၼႆႉ လုၵ်ႉမႃးႁိုင်ၼႃႇႁႃႉ မႃးႁိုင်ၼႃႇ မႃးတႄႇမိူဝ်ႈပၢၼ် ၸဝ်ႈၶုၼ်ႁေႃၶမ်း ၸိၼ်းသီႇႁွင်ႇတႄႉ လႄႈ မႃးထႅင်ႈပၢၼ် လဵဝ်ပၢင်းၼႃႇ။ လဵဝ်ပၢင်းၼႆႉၵေႃႈ ပဵၼ်သလႃႇ ဢၼ်တူၺ်းလေႃးၵၼႃႇ လဵဝ်ပၢင်း။ ပေႃးၽႂ်ၶႂ်ႈတူၺ်းလွင်ႈလေႃးၵၼႃႇ တူၺ်းၶဝ်ႈၵႂႃႇၼႂ်းယူႇထုပ်ႉ ၶဝ်ႈၵႂႃႇတူၺ်းလွင်ႈ ၸိၼ်းသီႇႁွင်ႇတႄႉ တူၺ်းႁႂ်ႈၸူပ်း ယဝ်ႉၵေႃႈ မႃးတူၺ်းလွင်ႈလဵဝ်ပၢင်းၼႃႇ။ ပေႃးတူၺ်းလွင်ႈလဵဝ်ပၢင်းၼႆႉၵေႃႈ ပဵၼ်ၼင် ပဵၼ်ၸိူင်းလွင်ႈၵျၢမ်းလေႃးၵ ဢၼ်ႁဝ်းၶႃႈလၢတ်ႈတူဝ်ၼႆႉ ၶႅမ်ႉၼႃႇၶႃႈ။ တေႃႇထိုင်ပေႃးယဝ်ႉ တူၺ်းလဵဝ်ပၢင်း ယဝ်ႉၵေႃႈ ပေႃးတူၺ်းထႅင်ႈၸိူင်းထႅင်ႈဢၼ်ၼၼ်ႉ တူၺ်းထႅင်ႈ လီၸိုဝ်ႇမိင်ႇၼႃႇၶႃႈ။ တူၺ်းထႅင်ႈလီၸိုဝ်ႇမိင်ႇ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉၵၼ်ၼေႃႈ မီးၼင်ၶႅမ်ႉၶႅမ်ႉ ၼင်ၶႄႇၵေႃႈ ၵႂႃႇလၢတ်ႈၵႂၢမ်းထႆးဢဝ်ၶႃႈ ပိၼ်ႇၵႂၢမ်းထႆးဝႆႉဢဝ်ၶႃႈ။ ၵမ်းၼႆႉ တေသိုပ်ႇလၢတ်ႈၼႄထႅင်ႈလွင်ႈဝႃႈ ထၢတ်ႈဢၼ်ၼိုင်ႈလႄႈဢၼ်ၼိုင်ႈ မၼ်းၸွႆႈၵၼ်ၼႃႇ။ ထၢတ်ႈမႆႉပဵၼ်သီၶဵဝ် ထၢတ်ႈမႆႉပဵၼ်သီၶဵဝ် ထၢတ်ႈမႆႉၼႆႉ ၵႂႃႇၸွႆႈထၢတ်ႈၾႆးၼႃႇ။ ပေႃးဝႃႈ တူၼ်ႈမႆႉၼႆႉ ပေႃးယႂ်ႇမႃး ပိူၼ်ႈၵေႃႈတႅပ်းႁဵတ်းၽိုၼ်းၼႃႇ။ ပေႃးၸိူင်ႉၼၼ် ထၢတ်ႈမႆႉသီၶဵဝ် ၵႂႃႇၸွႆႈထၢတ်ႈၾႆး ထၢတ်ႈၾႆးပဵၼ်သီလႅင်ၼႃႇ။ ထၢတ်ႈၾႆးသမ်ႉ ပေႃးၾႆးမႆႈယဝ်ႉၼႆ သမ်ႉပဵၼ်ၶီႈတဝ်ႈ၊ ပေႃးပဵၼ်ၶီႈတဝ်ႈၵေႃႈ ထၢတ်ႈၾႆးမၼ်းၵႂႃႇၸွႆႈထၢတ်ႈလိၼ်ၼႃႇ၊ ထၢတ်ႈၾႆးၵႂႃႇၸွႆႈထၢတ်ႈလိၼ်၊ ထၢတ်ႈလိၼ်ၼႆႉသမ်ႉပဵၼ်သီလိူင်ၶႃႈ၊ ထၢတ်ႈလိၼ်ပဵၼ်သီလိူင်။ ၵမ်းၼႆႉ ထၢတ်ႈလိၼ်ၼႆႉသမ်ႉၵႂႃႇၸွႆႈ ထၢတ်ႈၶမ်းၶႃႈ။ ပေႃးဝႃႈ ၾႆးၼၼ်ႉမႆႈ မႆႈႁႂ်ႈပဵၼ်ၶီႈတဝ်ႈ၊ ၶီႈတဝ်ႈပဵၼ်လိၼ်၊ လိၼ်ၼႆႉသမ်ႉမႃး ၼႂ်းလိၼ်ၼႆႉ မီးႁႄႈ ႁႄႈငိုၼ်း ႁႄႈၸိုၼ်း ႁႄႈၶမ်း ႁႄႈလဵၵ်း ၸိူဝ်းၼႆႉၼႃႇ ၸင်ႇဝႃႈပဵၼ်မႃးထၢတ်ႈၶမ်း။ ထၢတ်ႈၶမ်းသမ်ႉ ၸွႆႈထၢတ်ႈၼမ်ႉၼႃႇ သမ်ႉၶိုၼ်းပဵၼ်မႃးၼမ်ႉ။ ၵွပ်ႈပိူဝ်ႈမီးလိၼ် ၸင်ႇၵွႆႈမီးမႃးၼမ်ႉၼႃႇ။ မီးၼႂ်းလိၼ်ၼႆႉ သမ်ႉမီးသင် မီးႁႄႈၵူႈမဵဝ်းၼႃႇ မီးမၢၵ်ႇႁိၼ် မီးထၢတ်ႈလဵၵ်း ထၢတ်ႈငိုၼ်း ထၢတ်ႈၸိုၼ်း ထၢတ်ႈတွင်း ထၢတ်ႈၶမ်း ၸင်ႇဝႃႈထၢတ်ႈၶမ်း မႃးၸွႆႈထၢတ်ႈၼမ်ႉ။ ထၢတ်ႈၶမ်းၼႆႉ ပဵၼ်သီၶၢဝ်ၶႃႈ။ ထၢတ်ႈၶမ်းပဵၼ်သီၶၢဝ် ထၢတ်ႈၶမ်းၼႆႉပဵၼ်သီၶၢဝ်။ ထၢတ်ႈလိၼ်သီလိူင် ထၢတ်ႈၶမ်းသီၶၢဝ်။ ထၢတ်ႈၼမ်ႉသမ်ႉပဵၼ်သီၾႃႉ ထၢတ်ႈၼမ်ႉပဵၼ်သီၾႃႉ။ ထၢတ်ႈၼမ်ႉသမ်ႉၵႂႃႇၸွႆႈထၢတ်ႈမႆႉၼႃႇ။ ပေႃးဝႃႈတူၼ်ႈမႆႉၼႆႉ ပေႃးၽုၵ်ႇၼႆၵေႃႈ မၼ်းတေလုတ်ႇဢဝ်ၼမ်ႉႁႂ်ႈၵေႃႈယႂ်ႇၶိုၼ်ႈၵႂႃႇ။ ပေႃးၸိူင်ႉၼၼ် ၼမ်ႉၸွႆႈမႆႉ မႆႉၸွႆႈၾႆး ၾႆးၸွႆႈလိၼ် လိၼ်ၸွႆႈၶမ်း ၶမ်းၸွႆႈၼမ်ႉ။ ၵမ်းၼႆႉမႃးတူၺ်းသီ မႆႉပဵၼ်သီၶဵဝ် ၾႆးပဵၼ်သီလႅင် လိၼ်ပဵၼ်သီလိူင် ၶမ်းပဵၼ်သီၶၢဝ် ၼမ်ႉပဵၼ်သီၾႃႉ ၼႃႇ ပဵၼ်မႃးႁႃႈထၢတ်ႈၼႃႇ ပဵၼ်မႃးႁႃႈထၢတ်ႈ။ ၵမ်းၼႆႉသမ်ႉ ၶႃႈတေလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ထႅင်ႈ လၢႆးတူၺ်းဝႂ်ႁူၶႃႈ ဝႂ်ႁူၼႃႇ။ ဝႂ်ႁူၶႃႈၼႆႉ မၼ်းမူၼ်းဝႆႉၼႆႉ ဝႂ်ႁူၶႃႈမူၼ်းမူၼ်း ၸိူင်ႉၼႆ ပေႃးႁွင်ႉဝႂ်ႁူမူၼ်းၶႃႈၼႃႇ။ လၵ်ႉၶၼႃႇဝႂ်ႁူၵူၼ်းၼႆႉ မၼ်းတေလၢတ်ႈၼႄဢၵျၢင်ႉၵူၼ်း။ ဝႂ်ႁူၵူၼ်းၼႆႉ တေမီးယူႇပုင်ႇ တေမီး 21 ပုင်ႇၼႃႇ။ ဝႂ်ႁူပုင်ႇထီႉၼိုင်ႈ ပဵၼ်ဝႂ်ႁူ ပဵၼ်ဝႂ်ႁူၵႂၢင်ၼႆႉ မၼ်းၵၢင်ၵႂႃႇတၢင်းၼႃႈၸိူင်ႉၼႆၶႃႈ။ မၼ်းမူင်ႉမူင်ႉၵႂႃႇၸိူင်ႉၼႆ ပဵၼ်ဝႂ်ႁူၵၢင်။ ၵူၼ်းဝႂ်ႁူၵၢင်ၼႆႉ ပဵၼ်ၵူၼ်းမီးၼမ်ႉၵတ်ႉၼႃႇ ပဵၼ်ၵူၼ်းမီးၼမ်ႉၵတ်ႉ ပဵၼ်ၵူၼ်းမီးသတိပၺ်ႇၺႃႇ မီးၼမ်ႉၵတ်ႉ ဝႂ်ႁူၵႂႃႇၸိူင်ႉၼႆၶႃႈ ဝႂ်ႁူၵၢင်ၼႃႈ။ ၵမ်းၼႆႉသမ်ႉ ဝႂ်ႁူဢၼ်မိူၼ်ၸိူင်ႉၼင်ႇ ပတ်ႉတၶႅၵ်ႇ လိၵ်ႈမၢၼ်ႈပတ်ႉတၶႅၵ်ႇ ပေႃးၵႂၢမ်းတႆးႁဝ်းၵေႃႈ မိူၼ်ၸိူင်ႉလိူၼ်လွင်ႈၼၼ်ႉၼႃႇ ဝႂ်ႁူမိူၼ်လိူၼ်လွင်ႈၼႃႇ။ ၵူၼ်းၸိူဝ်းၼႆႉၼႆႉ ၸႂ်ၶဝ်မၼ်ႈၵိုမ်းၼႃႇၶႃႈၼႃႇ ၸႂ်မၼ်ႈၵိုမ်း ၸႂ်ၶဝ်ဢမ်ႇလႅၵ်ႈလၢႆႈ ပေႃးၶဝ်ႁဵတ်းသင်ၵေႃႈ ၸႂ်ၶဝ်ၼႆႉမၼ်ႈၵိုမ်းၼႃႇ ၼႃႇ ဝၢၼ်ႇႁူမိူၼ်ၸိူင်ႉလိူၼ်လွင်ႈၼႃႇ။ ၵူၼ်းဢၼ်ဝၢၼ်ႇႁူ ၵွၵ်းငွၵ်းၵႅၵ်ႉငႅၵ်ႉ ၵွၵ်းငွၵ်းၵႅၵ်ႉငႅၵ်ႉ မိူၼ်ၸိူင်ႉၼင်ႇငူး ႁဵတ်းၼႆ ငွၵ်းငွၵ်းငွၵ်း လုပ်ႇလုပ်ႇ ပဵၼ်လုပ်ႇပဵၼ်လုပ်ႇၼႃႇ။ ၵူၼ်းၸိူဝ်းၼႆႉ လၢတ်ႈတေႃႇယၢပ်ႇ ႁဵတ်းၵေႃႈယၢပ်ႇ ပဵၼ်ၵူၼ်းတိုဝ်ႉၶႃႈ ပဵၼ်ၵူၼ်းတိုဝ်ႉ။ ၵမ်းၼႆႉသမ်ႉ ဝႂ်ႁူၶဝ်ၼႆႉ ၶႅမ်ႉၼႃႇ ၼႃႇ ဝႂ်ႁူၶဝ်ၼႆႉၶႅမ်ႉၼႃႇ ပေႃးလဝ်းၼႃႇ ၼႆၵႃႈ ဝႂ်ႁူလဝ်းၼႃႇ။ ၵူၼ်းၸိူဝ်းၼႆႉ ပၢႆးမၢၵ်ႈမီးလီ မိူၼ်ၸိူင်ႉၼင်ႇ ၶႂ်ႈမိူၼ်ဝႂ်မႆႉႁေၵေႃႈ ဝၢၼ်ႇႁူၶႅမ်ႉၼႆၵႃႈ ၵူၼ်းၸိူဝ်းၼႆႉ ပၢႆးမၢၵ်ႈမီးလီ မၼ်းတေယၢဝ်းဝႆႉၼႃႇ။ ထႅဝ်မဵဝ်းၼိုင်ႈ ဝႂ်ႁူ ဢၼ်မိူၼ်ၼင်ႇ ဝႂ်ႁူမိူၼ်ၸိူင်ႉၼင်ႇ မိူၼ်ၸိူင်ႉၼင်ႇတႅမ်ႇ မိူၼ်ၸိူင်ႉၼင်ႇလိၵ်ႈတႆးဢႃႈ လိၵ်ႈတႆးၼႆႉ ပေႃးတႅမ်ႈၼႆႉ တႃႉၵၢႆၶိုၼ်းၼႆႉ တႃႉၵၢႆၶိုၼ်း ၸမ်ႈၼႃႈတႆး ဢၼ်တီႈငွၵ်းတၢင်းၼိူဝ်ၼၼ်ႉ ဢၼ်တီႈငွၵ်းတၢင်းၼိူဝ်ၼၼ်ႉ ဝႂ်ႁူၸိူင်ႉၼၼ်ၼႃႇ ဝႂ်ႁူၼႆႉ ၵႃႈၼႆႉၼႆႉ ယႂ်ႇယႂ်ႇ ၵႃႈၼႆႉၼႆႉ ယႂ်ႇႁေၵေႃႈ လႅမ်လူင်းမႃး လႅမ်ပိတ်ႉတိတ်ႉၼႃႇ။ ၵူၼ်းဢၼ်ဝႂ်ႁူၸိူင်ႉၼႆၼႆႉ ႁူႉလွင်ႈပိူၼ်ႈၼႃႇ ၶၢတ်ႈဢၵျေးပိူၼ်ႈလႆႈၼႃႇ။ ပေႃးႁၼ်ၼႃႈပိူၼ်ႈ ပေႃးႁၼ်ၼႃႈၵေႃႈ ႁူႉၸႂ်ပိူၼ်ႈၼႃႇ။ မၼ်းပဵၼ်ၵူၼ်းၶၢတ်ႈဢၵျေးပိူၼ်ႈလႆႈလီၼႃႇ။ ပေႃးႁၼ်ၼႃႈပိူၼ်ႈၼႆ မၼ်းႁူႉၸႂ်ပိူၼ်ႈၼႃႇ။ ပဵၼ်ၵူၼ်းဢၼ်ၶၢတ်ႈဢၵျေးပိူၼ်ႈလႆႈမႅၼ်ႈၼႃႇ။ ဢၼ်ၼၼ်ႉ ၵူၼ်းဝၢၼ်ႇႁူ မိူၼ်ၼင်ႇလိၵ်ႈတႆးဢၼ်တႅမ်ႈဝႆႉ ႁဵတ်းၼႆၼႆႉ ႁဵတ်းၼႆၼႆႉ မၼ်းၶိုၼ်ႈမႃးၼႆၵေႃႈ လႅမ်ပိတ်ႉတိတ်ႉ ၵႃႈၼႆႉလႅမ်ၼႃႇ။ ဝၢၼ်ႇႁူထႅင်ႈမဵဝ်းၼိုင်ႈၼႃႇ ယႂ်ႇယဝ်ႉၵေႃႈယၢဝ်းၼႃႇ။ ၵူၼ်းၸိူဝ်းၼႆႉၼႆႉ ပဵၼ်ၵူၼ်းမီးတၢင်းၶတ်းၸႂ်ၼႃႇ။ ဝၢၼ်ႇႁူထႅင်ႈမဵဝ်းၼိုင်ႈၼႆႉ ဢွၵ်ႇၵႂႃႇႁႅင်းၼႃႇၶႃႈ ဢွၵ်ႇၵႂႃႇႁႅင်းၼႃႇ ဢမ်ႇႁၢင်ႈလီၼႃႇ။ ဝၢၼ်ႇႁူၸိူဝ်းၼႆႉၼႆႉ ၵူၺ်းၵႃႈ ၵူၼ်းၸိူဝ်းၼႆႉၼႆႉ ပဵၼ်ၵူၼ်းမီးတၢင်းၶတ်းၸႂ် ၵႃႈဢမ်ႇလႆႈဢမ်ႇၸူးၼႃႇ ၵႃႈဢမ်ႇလႆႈဢမ်ႇၸူး ၵႃႈဢမ်ႇပဵၼ်ဢမ်ႇၸူး ပဵၼ်ၵူၼ်းမီးတၢင်းၶတ်းၸႂ်။ ပဵၼ်ၵူၼ်းမီးပၢႆးဝူၼ်ႉမၼ်ႈၶူင်း ၵၢၼ်ငၢၼ်း ၵၢၼ်ယိူင်းဢၢၼ်းမၼ်ႈၶူင်းၶႃႈ။ ဝၢၼ်ႇႁူယႂ်ႇ ဝၢၼ်ႇႁူယႂ်ႇလူၼ်ႉၼႃႇ ယႂ်ႇလူၼ်ႉပူၼ်ႉလိူဝ် ယႂ်ႇၽိတ်းပၵတိၼႃႇ ယႂ်ႇလူၼ်ႉ တၢင်းၼႃႈ တၢင်းဝၢၼ်ႇႁူ ပေႃးဢမ်ႇၵိၼ်ၵၼ်။ ၵူၼ်းၸိူဝ်းၼၼ်ႉၼၼ်ႉ ပဵၼ်ၵူၼ်းၸႂ်ၵႂၢင်ႈၶႃႈ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းၸႂ်ၵႂၢင်ႈ ၸႂ်ၶဝ်ၵႂၢင်ႈၼႃႇ ဢမ်ႇလႃႈလီႈၸႂ်လမ်ၽႂ်ၶႃႈ ၸႂ်ၵႂၢင်ႈ။ ဝၢၼ်ႇႁူတေႃႇတေမီး ဝၢၼ်ႇႁူတေႃႇတေမီး ဢီးတိုင်လဵၵ်ႉလိူဝ်ပိူၼ်ႈ မိူၼ်ၼင်ႇဝၢၼ်ႇႁူၼူၼၼ်ႉ ဢၼ်ၼႆႉတုၵ်ႉၶ တုၵ်ႉၶ။ ၶဝ်ဢမ်ႇလႃႈလီႈပဵၼ်ၵူၼ်းမီး ၵူၺ်းၵႃႈ ၶဝ်ၸိူဝ်းၼႆႉသမ်ႉ လွင်ႈၽိသဵတ်ႇၼႂ်းတူဝ်ၶဝ်သမ်ႉ ပဵၼ်ၵူၼ်း မၢၵ်ႇၶၢမ်လွတ်ႈႁူးၶူၵ်ႉၼႃႇၶႃႈ မၢၵ်ႇၶၢမ်လွတ်ႈႁူးၶူၵ်ႉ ၺႃးႁင်ၵေႃႈယဝ်ႉ ၶဝ်တေပဵၼ်ၵူၼ်းတီႈ ၸိၵ်းၸႅၵ်ႇလွတ်ႈၵႂႃႇလႆႈ ၼႂ်းၵႄႈၼႂ်းဝူင်ႈမၼ်း ငွၵ်းၵႂႃႇငွၵ်းမႃးၼႃႇ ၸိၵ်းၸႅၵ်ႇၼႆႉ ဢင်းၵိတ်ႉဝႃႈ ၸိၵ်းၸႅၵ်ႇၼႆႉ ငွၵ်းၵႂႃႇငွၵ်းမႃးၼႃႇ ယဝ်ႉၵေႃႈ လွတ်ႈၵႂႃႇ မၢၵ်ႇၶၢမ်လွတ်ႈႁူးၶူၵ်ႉ လဵၵ်ႉၼႃႇ ဝၢၼ်ႇႁူၶဝ်ၼႆႉ ပဵင်းၼၼ်ႉ ဝၢၼ်ႇႁူၼူၵႄႈၼႃႇ တူဝ်ယႂ်ႇ ဝၢၼ်ႇႁူလဵၵ်ႉ ၵူၼ်းၸိူဝ်းၼႆႉတႄႉ မီးတႄႉမီး တႄႇဝႃႈၶဝ်ၼႆႉတႄႉ ဢဝ်တူဝ်လွတ်ႈ လႅတ်းလိူဝ်ပိူၼ်ႈ ပေႃးလွင်ႈဢဝ်တူဝ်လွတ်ႈၼႃႇ။ ဝၢၼ်ႇႁူထႅင်ႈမဵဝ်းၼိုင်ႈ ဝၢင်း ယဝ်ႉၵေႃႈလဵၵ်ႉၼႃႇ ဝၢင်းယဝ်ႉၵေႃႈလဵၵ်ႉ ဢမ်ႇမီးၼိူဝ်ႉၶႃႈ။ ၵူၼ်းၸိူဝ်းၼႆႉၸမ်ႉ ပဵၼ်ၵူၼ်းႁပ်ႉၸႂ်ႉပိူၼ်ႈလီၼႅၼ်ႈၼႃႇ ပဵၼ်ၶႃႈႁၢပ်ႇၵၢၼ်ၶုၼ်ၵေႃႈလီၼႅၼ်ႈ ပဵၼ်ၵူၼ်းႁပ်ႉၸႂ်ႉ ပေႃးလႆႈႁပ်ႉၸႂ်ႉၽႂ်ၵေႃႈယဝ်ႉ ပဵၼ်ၵူၼ်းႁပ်ႉၸႂ်ႉတီႈလီတႄႉတႄႉၼႃႇ။ ၵမ်းၼႆႉသမ်ႉ မီးဝၢၼ်ႇႁူထႅင်ႈမဵဝ်း ယႂ်ႇယၢဝ်း တၢင်းတႂ်ႈၵေႃႈယၢဝ်း ယၢဝ်းလိူဝ်ပိူၼ်ႈၼႃႇ တၢင်းတႂ်ႈယၢဝ်း ယၢဝ်းလူင်းမႃး မီးတီႈတႃႇတေသႂ်ႇၶမ်း လႆႈပဵၼ်ၵျၢပ်ႈဢႃႉၼႃႇ။ ၸိူဝ်းၼၼ်ႉၸမ်ႉ ပဵၼ်ၵူၼ်း မေႃဝၢင်းၶႂၢင်းလွတ်ႈပၼ်ပိူၼ်ႈၼႃႇ ပဵၼ်ၵူၼ်းမေႃပွႆႇဝၢင်းၼႃႇ ပဵၼ်ၵူၼ်းတီႈမေႃပွႆႇဝၢင်းၶႂၢင်းလွတ်ႈ ပဵၼ်ၵူၼ်းမီးၸႂ်မဵတ်ႉတႃႇ လႄႈ ၶႂၢင်းလွတ်ႈ။ မိူဝ်ႈၼႆႉၵေႃႈ ႁဵတ်းၵေႃႉၵၼ်မႃးတင်းႁိုင်ဢႃႉ ၵေႃႈၶႅမ်ႉလႅဝ်ဢႃႉၶႃႈၼေႃႈ။ ၶႃႈသြႃႇမိူင်းလီ ၵဵင်းမႆႇၶႃႈ ပေႃႈမႄႈပီႈၼွင်ႉၶဝ် ပေႃးမီးၸိူင်ႉႁိုဝ်ၵေႃႈ ၵပ်းသိုပ်ႇထၢမ်မႃးၼႃႇ။ ပေႃးၶႂ်ႈႁူႉလွင်ႈဝႃႈ ၶႃႈၵိူတ်ႇထၢတ်ႈသင် ၶႃႈလူဝ်ႇသွင်ႇသင် ၶႃႈလူဝ်ႇသႂ်ႇသိူဝ်ႈသီသင် ၶႃႈၵိူတ်ႇၺႃး ထၢတ်ႈသင် လူဝ်ႇသႂ်ႇသိူဝ်ႈသီသင်ဢႃႉ ပဵၼ်လၢပ်ႈ ဢၼ်လႂ်သႂ်ႇ ဢၼ်လႂ်ပဵၼ်ၽေး သႂ်ႇဢၼ်လႂ်ပဵၼ်လၢပ်ႈ လူဝ်ႇသွင်ႇၸိူင်ႉႁိုဝ်ပဵၼ်လၢပ်ႈ လူဝ်ႇသွင်ႇၸိူင်ႉႁိုဝ်ပဵၼ်ၽေးၼႆ ပေႃးၶႂ်ႈႁူႉၵေႃႈ ထၢမ်ၶဝ်ႈမႃးၶႃႈၼႃႇ။ ၶႃႈႁဝ်းသြႃႇမိူင်းလီ ၵဵင်းမႆႇ တေတူၺ်းပၼ်ပေႃႈမႄႈပီႈၼွင်ႉၶဝ် ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် လႆႈႁူႉလွင်ႈလေႃးၵ ယူႇၸွမ်းလေႃးၵလႆႈ ၼင်ႇၵႃႈၶႃႈႁူႉ ၶႃႈၵေႃႈယိၼ်းလီ တေၸွႆႈသူၸဝ်ႈ ႁႂ်ႈသူၸဝ်ႈလႆႈပဵၼ် ၶႃႈသူးတွင်းမုင်ႈမွင်းတၢင်းယိူင်းဢၢၼ်းၶႃႈၵေႃႈ ႁႂ်ႈသူၸဝ်ႈလႆႈပဵၼ်သထေး ႁႂ်ႈသူၸဝ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈမိူင်းတႆးလႄႈသင် ၽူႈထွမ်ႇငိၼ်းတင်းလၢႆလႄႈသင် လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး ႁႂ်ႈပၢႆးမၢၵ်ႈလီ ပၢႆးမၢၵ်ႈမီးၵေႃႈလီ ပၢႆးယူႇလီၵေႃႈၶႅမ်ႉ ၵၢၼ်ငိုၼ်းၵေႃႈလီ တၢင်းၵတ်းယဵၼ် တၢင်းၶိုၼ်ႈယႂ်ႇ တၢင်းမၢၵ်ႈမီးၼႃႇ ႁဝ်းၶွႆမိူင်းထႆးၼႃႇ ႁဝ်းႁၼ်မိူင်းထႆး ႁဝ်းၵေႃႈၶွႆ ႁႂ်ႈသူၸဝ်ႈလႆႈလီမိူၼ်ၼင်ႇမိူင်းထႆးၼႃႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၵၢၼ်ၸူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။